ပီပုတ်ႉထသႃႇသၼႃႇ 2569 ဝႃႇ၊ ပီတႆး 2019 ၼီႈ၊ ပီၵေႃးၸႃႇ 1387 ၶု၊ လိူၼ် 10 တႆး ၶိုၼ်ႈမႃးဝႃႈလႆႈယူႇ 6 ၶမ်ႈ၊ လိူၼ် 11 မိူင်း ၶိုၼ်ႈမႃးဝႃႈလႆႈယူႇ 5 ၶမ်ႈ။ ပီၶရိတ်ႉ ဝၼ်းထီႉ 28 လိူၼ်ဢေႃးၵၢတ်ႉ ပီ 2025 ၼႂ်းပၢင်သၢင်ႈထိုင်ၵမ်တြႃး ဢၼတ်ႉတဝိပတ်ႉသၼႃႇ ၽႃႇဝၼႃႇ ႁၼ်ယွတ်ႈထမ်းဢၼတ်ႉတ ပွၵ်ႈၵမ်းထူၼ်ႈ 15 တီႈဝတ်ႉဢၼတ်ႉတဝိပတ်ႉသၼႃႇၵမ်ႇမထၢၼ်း ၼွင်ၶဵဝ် ဢိူင်ႇဝၢၼ်ႈလူမ်း လွႆသထုင်ႇ ဝဵင်းတႃႈၶီႈလဵၵ်း မိူင်းတႆးပွတ်းဢွၵ်ႇၶူင်း ၼႆႉၵေႃႈ ႁွတ်ႈထိုင်မႃး ပဵၼ်ဝၼ်းထူၼ်ႈၵဝ်ႈ ၶၢဝ်းယၢမ်းၵၢင်ဝၼ်း 1 မူင်းတေႃႇထိုင် 3 မူင်း ဢၼ်ႁဝ်းတေလႆႈမႃးၽိုၵ်းၵျၢင်ႉတိုဝ်းၵမ် လၢႆးဝႆႉဝၢင်းတူဝ်ဝၢင်းၸႂ် ႁဝ်းပေႃးတေၵႂႃႇလႆႈလူမ်လူမ်ငၢႆႈငၢႆႈ လႄႈ ႁဝ်းပေႃးတေဝဝ်တေၼၵ်းၼၼ်ႉၼႆၵေႃႈ ႁဝ်းၵေႃႈႁႃလွၵ်းလၢႆးၵူႈၸိူဝ်ႉၵူႈလွင်ႈ ၼၼ်ႉလႄႈ ႁဝ်းပေႃးတေမေႃဝႆႉဝၢင်းတူဝ်ဝၢင်းၸႂ်ၼႆႉ ၵၢၼ်ဢၼ်ပွႆႇဝၢင်း ၵၢၼ်ဢၼ်ဝႆႉဝၢင်းတူဝ်ဝၢင်းၸႂ်လႆႈၼႆႉ မၼ်းပဵၼ်ၵၢၼ်တီႈဢၼ်ၵတ်းယဵၼ် မၼ်းလွတ်ႈလွတ်ႈလႅဝ်းလႅဝ်း ပေႃးမၼ်းမီးသင်ၽိတ်းၸပ်းၵပ်း ပေႃးလူဝ်ႇလႆႈမႆႈ ပေႃးလူဝ်ႇလႆႈႁွၼ်ႉ ပေႃးလူဝ်ႇလႆႈဝႅၵ်ႇၼၵ်းဝႆႉၼႆၵေႃႈ ႁဝ်းၵေႃႈၵႂႃႇၵေႃႈငၢႆႈ ႁဝ်းၵႂႃႇတီႈလႂ်ၵေႃႈဝူၼ်ႉတူၺ်း ပေႃးႁဝ်းဝႅၵ်ႇၶွင်ၼၵ်းဝႆႉၼႆ မၼ်းထိူင်းဢႃႈ တေၵႂႃႇလႂ်ၵေႃႈ ပေႃးၼမ်ႉထူမ်ႈမႃးလႄႈသင် လူမ်းႁႅင်းမႃးလႄႈသင် ၾႆးၵိုင်ႉၵၢင်ႉလုၵ်ႉမႃးလႄႈသင်ၼႆ ပေႃးႁဝ်းၵုမ်ႇၵႂႃႇဝႅၵ်ႇၶူဝ်းၶွင် ဢၼ်မၼ်းၼၵ်းဝႆႉယူႇၼၼ်ႉၼႆၵေႃႈ မၼ်းထၢင်ႇႁၢင်ႈလႆႈၵႂႃႇ တၢၼ်ႇတေဢမ်ႇတၢႆၵေႃႈတၢႆ တၢၼ်ႇတေလွတ်ႈၽေးၵေႃႈထူပ်းၽေး ထုၵ်ႇတေပူၼ်ႉတၢင်းၸူမ်ၵေႃႈသမ်ႉၸူမ်မူတ်းတိၵ်းတိၵ်းၵၼ်။ လႄႈၵေႃႈ ပိူဝ်ႈၽေးသၽႃႇဝ တၢင်းတူဝ်လႄႈတၢင်းၼႂ်း မၼ်းၼႄၸၢၵ်ႈႁဝ်း ၵူႈၶိင်ႇၵူႈၶၢဝ်းယၢမ်း မၼ်းလွပ်ႈႁႄႉႁဝ်းဝႆႉ ၵူႈၽၢႆႇၵူႈပၢႆး။ ပေႃးဢမ်ႇႁူႉတၼ်းမၼ်းၼႆၵေႃႈ သုမ်းမၼ်းတိၵ်းတိၵ်း။ လႄႈၵေႃႈ ပိူဝ်ႈၼၼ်လႄႈ ဢၼ်ႁဝ်းမႃးၵျၢင်ႉတိုဝ်းၵမ်တြႃးၵၼ်ယူႇၼႆႉၼႆၵေႃႈ ႁဝ်းႁဵတ်းၵၢၼ် ပွင်ႇဝႃႈ ႁဝ်းမႃးႁဵတ်းၵၢၼ် ၵူၼ်းႁဝ်းၼႆႉ မၼ်းတိုၼ်းလူဝ်ႇလႆႈႁဵတ်းၵၢၼ်ၼၼ်ႉၼႃႇ။ တေႃႇၸူဝ်ႈသုတ်းပၢၼ်ၵေႃႈ တိုၼ်းမီးၵၢၼ်။ ၵူၺ်းၵႃႈ ၵၢၼ်ၼႂ်းလေႃးၵႃႉၼႆႉ မၼ်းယၢဝ်း တင်ႈတႄႇဢၼ်ႁူႉၵႂၢမ်းမႃးၵေႃႈ တေႃႇထိုင်မိူဝ်ႈလဵဝ် တေႃႇထိုင်ပေႃးတၢႆၵေႃႈ ဢမ်ႇပႆႇယဝ်ႉ ၵၢၼ်မၼ်းၼႃႇ။ ၵူၺ်းၵႃႈ ႁဵတ်းၵၢၼ်မဵဝ်းႁိုဝ်ၵေႃႈ သမ်ႉတေလႆႈၽွၼ်း လႄႈ ဢၵျူဝ်းမဵဝ်းၼၼ်ႉၼင်ႇၵဝ်ႇ ၵူၼ်းႁဝ်း ၵႂႃႇႁဵတ်းယူႇ ဢမ်ႇႁူႉ ဢမ်ႇႁူႉသမ်ႉႁဵတ်း ၸိူင်ႉၼႆၵေႃႈ မၼ်းမီးၽွၼ်းလီသင်ၼၼ်ႉၼႃႇ။ ဢၼ်ႁဝ်းႁူႉ ႁဝ်းလူဝ်ႇႁဵတ်း၊ ဢၼ်ႁဝ်းႁဵတ်းၼၼ်ႉ ႁဝ်းလူဝ်ႇႁူႉ၊ မၼ်းႁဵတ်းၵေႃႈ မၼ်းၸင်ႇတေလႆႈ။ ၵွပ်ႈပိူဝ်ႈႁဝ်းႁူႉလႄႈ ႁဝ်းႁဵတ်းၼၼ်ႉလႄႈ မၼ်းသုမ်းၼၼ်ႉၼႃႇ။ ႁူႉလႄႈ ႁဵတ်းၵႂႃႇၵႃႈဝႃႈၵႃႈပဵၼ်ၼႆၵေႃႈ သေၶိင်ႇသေၶၢဝ်းသေယၢမ်း ႁဝ်းၵေႃႈ ယၢမ်ႈသေၶိင်ႇသေၶၢဝ်းသေယၢမ်းမႃးၵေႃႈ ႁိုင်ၼႃႇ။ ၵေႃႈၼႆ ထိုင်တီႈမိူဝ်ႈႁဝ်းတိုၼ်ႇႁူႉမႃးယဝ်ႉၼႆၵေႃႈ ႁဝ်းလူဝ်ႇၶတ်းၸႂ် ၶိုဝ်းမၼ်းပဵၼ်ဝႆႉပဵၼ်ၵၢၼ်ဢၼ်လမ်ႇလွင်ႈ ဢၼ်ဢမ်ႇႁဵတ်းၼႆႉ မၼ်းတိုၼ်းပဵၼ်လႆႈ တေလႆႈႁဵတ်း ဢၼ်ဝႃႈၼၼ်ႉ ပဵၼ်ၵၢၼ်ဢၼ်ႁဝ်းႁဵတ်းယူႇမိူဝ်ႈလဵဝ်ၼႆႉ။ ၵွပ်ႈပိူဝ်ႈၵၢၼ်ဢၼ်ႁဝ်းႁဵတ်းယူႇၽွင်းယၢမ်းမိူဝ်ႈလဵဝ်ၼႆႉ မၼ်းပဵၼ်ၵၢၼ်ႁဵတ်းယဝ်ႉ တႃႇတေမီးၵၢၼ်တင်းၼမ်ၼႃႇ မိူၼ်ႁဝ်းႁႃဝႆႉ ပေႃးမၼ်းတဵမ်ထူၼ်ႈယဝ်ႉၵေႃႈ ဢမ်ႇလူဝ်ႇၵၢၼ်တႃႇတေႁဵတ်း မၼ်းပဵၼ်ဢၼ်သၢမ်းသႃႇၵႂႃႇ ၵတ်းယဵၼ်ၵႂႃႇ။ ၵွပ်ႈပိူဝ်ႈၼၼ် ၵၢၼ်တီႈဢၼ်ႁဝ်းတေလႆႈႁူႉႁၼ် ပွင်ႇၸႅင်ႈလႅင်းၸႂ်ၼႆႉ တိုတ်ႉမႃးယူႇတီႈဢၼ်ႁဝ်းၼင်ႈယူႇမိူဝ်ႈလဵဝ်ၼႆႉ ၸႂ်ႁဝ်းၼႆႉ မႃးယူႇတီႈၼႆႈ ႁဝ်းႁဵတ်းဢၼ်လႂ်ၼႆၵေႃႈ ႁႂ်ႈႁဝ်းပေႃးတိုၼ်ႇႁူႉတူဝ်ဝႆႉယူႇ ၵူႈၶိင်ႇၵူႈၶၢဝ်းယၢမ်း ဝႃႈမိူဝ်ႈလဵဝ်ၼႆႉ ႁဝ်းတိုၵ်ႉႁဵတ်းၵၢၼ်ဢၼ်လႂ်ယူႇ၊ ႁဵတ်းၵၢၼ်တႃႇတေဢမ်ႇမီးၵၢၼ် ၵၢၼ်ဝိပသ်သၼႃႇၼႆႉ မၼ်းပဵၼ်ၵၢၼ်တႃႇတေႁဵတ်း ႁႂ်ႈသင်ႇသႃႇရႃႇၼၼ်ႉပွတ်းလူင်း။ ၵၢၼ်လေႃးၵၼႆႉ မၼ်းႁဵတ်းႁႂ်ႈသင်ႇသႃႇရႃႇၼၼ်ႉယၢဝ်း ၸင်ႇဢၼႃႇၶတ်ႉမၼ်းလႆႈဢႃႈ။ ၵၢၼ်သင်ႇသႃႇရႃႇၼၼ်ႉ မၼ်းမီးမိူဝ်ႈယဝ်ႉမိူဝ်ႈသုတ်း ၵဝ်မီးမႂ်းမီး ၵဝ်ၽၢၼ်မႂ်းၽၢၼ် ပိူၼ်ႈမီးလိူဝ်ႁဝ်း ႁဝ်းမီးလိူဝ်ပိူၼ်ႈ ပိူၼ်ႈပဵင်းႁဝ်း ႁဝ်းပဵင်းပိူၼ်ႈ ပိူၼ်ႈတူၵ်းတႅမ်ႇလိူဝ်ႁဝ်း ႁဝ်းတူၵ်းတႅမ်ႇလိူဝ်ပိူၼ်ႈ ၸိူင်ႉၼႆ။ လွင်ႈတၢင်းၵၢၼ်ၸိူဝ်းၼၼ်ႉ ၼႂ်းလူၵ်ႈလေႃးၵလူင်ၼႆႉ မၼ်းၶေႉၶဵင်ႇၵၼ် မၼ်းႁိမ်ၵၼ်ႁဵတ်း ဢၼ်ၼၼ်ႉၵေႃႈ ပိူဝ်ႈၼၼ်လႄႈ ပေႃးဝႃႈလွင်ႈတၢင်းႁိမ်ၵၼ်ႁဵတ်းၼႆႉၵေႃႈ မၼ်းတိုၼ်းမီးလွင်ႈတၢင်းတုမ်ႉတိူဝ်ႉၵၼ် တေလႆႈၶေႉၵၼ်ၼႃႇ တေလႆႈၶဵင်ႇၵၼ်ၼႃႇ။ ၵွပ်ႈပိူဝ်ႈၼၼ်လႄႈ မၼ်းပဵၼ်ၵၢၼ်တီႈသင်ႇသႃႇရႃႇ တီႈယၢဝ်းၼၢၼ်းလႄႈ ၵွပ်ႈပိူဝ်ႈမၼ်းမီးလွင်ႈတၢင်းတုမ်ႉတိူဝ်ႉ ၵေႃႉၼိုင်ႈၵေႃႉၼိုင်ႈ ဢၼ်ၼိုင်ႈဢၼ်ၼိုင်ႈ ၵႆၵေႃႈၸမ်မႃး မၼ်းတိုၼ်းတုမ်ႉတိူဝ်ႉယူႇၵူႈၶိင်ႇ။ တူဝ်ႁဝ်းၵေႃႈတုမ်ႉတိူဝ်ႉ ပီႈၼွင်ႉႁဝ်းၵေႃႈတုမ်ႉတိူဝ်ႉ ပိူၼ်ႈၵေႃႈတုမ်ႉတိူဝ်ႉ။ သင်ဝႃႈၵၢၼ်တီႈဢၼ်ႁဝ်းဢွင်ႇပေႉၵူႈၸိူဝ်ႉၵူႈလွင်ႈ ၼႂ်းလူၵ်ႈလေႃးၵၼႆႉ သင်ဝႃႈဢွင်ႇမူတ်းမူတ်းလႄႈ ႁဝ်းပဵၼ်ၶုၼ်ၼိုင်ႈၵေႃႉ ပဵၼ်ၸွမ်ၼိုင်ႈၵေႃႉ ၼႂ်းလူၵ်ႈၵုၼ်တင်းမူတ်းတင်းသဵင်ႈ ၼႂ်းသီႇၵုၼ်ၼႆႉၼႆႉ ႁဝ်းပဵၼ်ၸဝ်ႈပဵၼ်ၸွမ်မၼ်း ႁဝ်းပဵၼ်ၶုၼ်ဢုပ်ႉလူၵ်ႈၵမ်ႇၽႃႇသေတႃႉၼႆၵေႃႈ ဢွင်ႇမဵဝ်းၼၼ်ႉၼႆႉ မၼ်းတိုၼ်းတေမီးယၢၼ်ႇသူႇ ႁဝ်းတေဢမ်ႇလႆႈယူႇလႆႈၵတ်းလႆႈယဵၼ်လႆႈ။ ပေႃးမိူဝ်ႈလႂ်လႄႈ ႁဝ်းလိုမ်းတူဝ် လိုမ်းႁၢင်ႈ လိုမ်းၽၢင်မႃးၼႆၵေႃႈ ပိူၼ်ႈသမ်ႉတေဝၢင်းႁဝ်းၶိုၼ်းဢႃႈ။ ၵွပ်ႈပိူဝ်ႈၼၼ်လႄႈ ဢွင်ႇၼႂ်းလူၵ်ႈလေႃးၵၼႆႉ မၼ်းဢမ်ႇၵတ်းယဵၼ်လႆႈ မၼ်းပဵၼ်ဢၼ်တီႈဢၼ်ႁွၼ်ႉ ဢၼ်လိူတ်ႇ ဢၼ်မႆႈ ယူႇၵူႈၶိင်ႇၵူႈၶၢဝ်းယၢမ်း ဢမ်ႇလႆႈၵိုတ်းလႆႈလိူၵ်ႈ ၶိင်ႇၼွၼ်းဢမ်ႇလႆႈၼွၼ်း ၶိင်ႇလိုဝ်ႈဢမ်ႇလႆႈလိုဝ်ႈ ၶိင်ႇၵႂႃႇဢမ်ႇလႆႈၵႂႃႇ ၶိင်ႇႁဵတ်းဢမ်ႇလႆႈႁဵတ်း မၼ်းပဵၼ်ဢၼ်ႁွၼ်ႉ ဢၼ်လိူတ်ႇ ဢၼ်မႆႈယူႇ။ တႄႇဝႃႈ ဢၼ်ႁဝ်းမႃးဢွင်ႇပေႉတူဝ်ပေႉၸႂ်ၼႆႉ မျၢတ်ႈလွၼ်ႉတွၼ်းၵႄႈလိူဝ်ပိူၼ်ႈ ၵွပ်ႈပိူဝ်ႈမၼ်းဢမ်ႇၸၢင်ႈၵၼ်ၼိပ်ႉၸၢၵ်ႈပိူၼ်ႈ။ ဢၼ်ႁဝ်းဢွင်ႇပေႉတူဝ်ႁဝ်းႁင်းၵူၺ်း ဢွင်ႇပေႉၸႂ်ႁဝ်းႁင်းၵူၺ်းၼႆႉ မျၢတ်ႈလိူဝ်ပိူၼ်ႈ မီးယၢၼ်ႇသူႇ။ ဢၼ်ႁဝ်းဢွင်ႇပေႉတၢင်းၼွၵ်ႈၼၼ်ႉ တိုၵ်ႉမီးယၢၼ်ႇသူႇ။ တေႃႈၼင်ႇၽြႃးပဵၼ်ၸဝ်ႈႁဝ်းၵေႃႈ ယင်းတိုၵ်ႉမီးယူႇ။ ဢၼ်ပိူၼ်ႈဢမ်ႇႁၼ်ၸွမ်း ဢၼ်ပိူၼ်ႈဢမ်ႇယုမ်ႇ ဢၼ်ပိူၼ်ႈသၢၼ်ၶတ်းယူႇၼႆၵေႃႈ ယင်းမီးၼႃႇ။ ၽြႃးပဵၼ်ၸဝ်ႈႁဝ်းၼႆႉ လိူဝ်ၽြႃးပဵၼ်ၸဝ်ႈႁဝ်းဢႃႈ။ ဢမ်ႇၸႂ်ႈၽြႃးပဵၼ်ၸဝ်ႈႁဝ်းပွင်ႉမႃးလႄႈ ဝေႇၼေႇယသတ်ႉတဝႃႇ တင်းမူတ်းတင်းသဵင်ႈၼႆႉ တေပူၼ်ႉၵႂႃႇသဵင်ႈသဵင်ႈ တေထွမ်ႇၵႂၢမ်းၽြႃးပဵၼ်ၸဝ်ႈသဵင်ႈသဵင်ႈၵေႃႈ ဢမ်ႇၸႂ်ႈ။ ဢၼ်ထွမ်ႇၵေႃႈထွမ်ႇ ဢၼ်ဢမ်ႇထွမ်ႇၵေႃႈ မီးတင်းၼမ်။ ဢၼ်ႁဝ်းၼႆႉ မၼ်းၶႅၼ်းပွင်ႇလွင်ႈသင်သေဢိတ်းဢႃႈ။ ယင်းပႆႇၶိုတ်း ၶီႈလဵပ်ႈတိၼ် ၽြႃးပဵၼ်ၸဝ်ႈသေဢိတ်းတိူဝ်ႉ မိူၼ်ၼင်ႇႁဝ်းၼႆႉ။ ၵွပ်ႈပိူဝ်ႈၼၼ်ၼႆႉ ပေႃးႁဝ်းဢမ်ႇႁဵတ်းတႄႉတႄႉ ဢမ်ႇဝၢင်းတႄႉတႄႉ ဢမ်ႇပွႆႇတႄႉတႄႉ ဢမ်ႇႁဵတ်းၵၢၼ်သုၼ်ႇတူဝ်တႄႉတႄႉၼႆၸိုင် ၶၢဝ်းယၢမ်းမၼ်းၵေႃႈဢမ်ႇမီးဢႃႈ။ ၵွပ်ႈပိူဝ်ႈၼၼ် ဢၼ်ႁဝ်းႁႃးပဵၼ်ပၵတိသႃႇဝၵၼႆႉၼႆႉ ႁဝ်းတေလႆႈႁဵတ်း ဢတ်ႉတႁိတ ဢွၼ်တၢင်း ႁဵတ်းပုၼ်ႈတႃႇသုၼ်ႇတူဝ်သုၼ်ႇၸႂ်ဢွၼ်တၢင်းၵွၼ်ႇ။ ပေႃးႁဝ်းထူပ်းႁဝ်းၺႃးမႃးယဝ်ႉၼႆၵေႃႈ ၵွႆႈႁဵတ်းပရႁိတ။ ၵွပ်ႈပိူဝ်ႈၼၼ် မိူဝ်ႈႁဝ်းတိုၵ်ႉၼင်ႈတြႃးယူႇၼႆႉ ႁဝ်းယႃႇပေၶႂ်ႈၵႂႃႇဝူၼ်ႉသွတ်ႇၽႂ် ယႃႇပေၵႂႃႇၶႂ်ႈဝူၼ်ႉသွၼ်ၽႂ်ဢႃႈ။ ႁဝ်းလူဝ်ႇသွၼ်တူဝ်သွၼ်ၸႂ် လူဝ်ႇဝၢင်းတူဝ်ဝၢင်းၸႂ်ႁဝ်းႁႂ်ႈလႆႈ ႁဝ်းယႃႇပေမႆႈၸႂ်ၵေႃႉၼႆႉၵေႃႉၼၼ်ႉ။ ၸင်ႇဝႃႈ တေလႆႈပဵၼ် ဢတ်ႉတႁိတ ဢွၼ်တၢင်းဢႃႈ ဢဝ်တူဝ်ၸဝ်ႈၵဝ်ႇၼႆႉ လွတ်ႈဢွၼ်တၢင်းၵွၼ်ႇ။ ပေႃးတူဝ်ၸဝ်ႈၵဝ်ႇလွတ်ႈယဝ်ႉၵေႃႈ ၵွႆႈဝႃႈထႅင်ႈၵမ်း။ မိူဝ်ႈတူဝ်ၸဝ်ႈၵဝ်ႇ ဢမ်ႇပႆႇလွတ်ႈတိူဝ်ႉၼၼ်ႉၼႆၵေႃႈ လွင်ႈၽႂ်ၵေႃႈလွင်ႈမၼ်း။ ႁဝ်းလူဝ်ႇလပ်းႁူလပ်းတႃလႄႈ တူၺ်းတူဝ်တူၺ်းၸႂ်ၸဝ်ႈၵဝ်ႇ ထိုင်ၶိင်ႇၶႃႈၶၢဝ်းယၢမ်းမႃးယဝ်ႉၵေႃႈ ႁဝ်းၵေႃႈလူဝ်ႇမႃး၊ ထိုင်ၶိင်ႇၶႃႈၶၢဝ်းယၢမ်းၼင်ႈၵေႃႈ ႁဝ်းလူဝ်ႇၼင်ႈ၊ ထိုင်ၶိင်ႇၶႃႈၶၢဝ်းယၢမ်းလိုဝ်ႈၵေႃႈ ႁဝ်းလူဝ်ႇလိုဝ်ႈ။ ထွမ်ႇႁႅင်းဝႆႉလီလီၼႃႇ။ တႃႇတေတေႃႇသူႈၵိလေႇသႃႇၼႆႉ ဢမ်ႇငၢႆႈငၢႆႈလူး၊ ဢၼ်ယႃႉဢၼ်ၵဝ်းမၼ်းၵေႃႈၼမ်ၼႃႇ။ ၵွပ်ႈပိူဝ်ႈၼၼ်ၼႆႉ ႁဝ်းလူဝ်ႇထွမ်ႇႁႅင်းဝႆႉလီလီဢႃႈ။ ၼႂ်းၶၢဝ်းတၢင်း 2 ၸူဝ်ႈမူင်းလုမ်းလုမ်းၼႆႉ တေၵႄႇမၼ်းၼႆႉၵေႃႈ ႁဝ်းလူဝ်ႇထွမ်ႇႁႅင်းႁဝ်းဝႆႉလီလီ။ ၼင်ႇႁိုဝ်လႄႈ ပေႃးတေတေႃႇသူႈ ထတ်းသၢင် လွင်ႈၵိလေႇသႃႇ တီႈမၼ်းပဵၼ်ယူႇၼႂ်းမၢၵ်ႇလမ်းႁူဝ်ၸႂ်ႁဝ်း မၼ်းၽင်မႃးဝႆႉႁိုင်ၼႃႇ။ မၼ်းမႃးၵူႈၸိူဝ်ႉၵူႈလွင်ႈဢႃႈ တီႈဢၼ်မႃးယႃႉမႃးၵဝ်းႁဝ်း ၵမ်းၶၢၼ်ႉၼႆႉ ၵမ်းၶႂ်ႈလပ်းၶႂ်ႈၼွၼ်းၼႆႉ ၵမ်းပဵၼ်ထိၼမိတ်ႉထၼႆႉ ၵမ်းပဵၼ်မိတ်ႉသႃႇတိတ်ႉထိၼႆႉ ၵမ်းလေႃးၽ ၶႂ်ႈလႆႈမဵဝ်းၼၼ်ႉမဵဝ်းၼႆႉ ၶႂ်ႈပဵၼ်တေႃးသ ၶႂ်ႈပဵၼ်မႃႇၼတိတ်ႉထိၼႆႉ ၸိူဝ်းၼႆႉၵေႃႈ မၼ်းမႃးလဵပ်ႈဝႆႉယူႇၸွမ်းၼႂ်းတူဝ်ႁဝ်း ၵူႈၶိင်ႇၵူႈၶၢဝ်းယၢမ်းဢႃႈ။ ယူႇလၢႆလႄႈ ႁဝ်းၶိုၼ်းလူဝ်ႇတူၺ်း ထၢတ်ႈတူဝ်ထၢတ်ႈၸႂ်ႁဝ်းၼၼ်ႉၼႃႇ။ ပေႃးသဵင်ႁိင်ႇပႅၵ်ႇမႃးတိင်ႇၼႆႉ ႁဝ်းပေႃးလူဝ်ႇႁၢင်ႈႁႅၼ်းမႃးဝႆႉဢႃႈဝႃႈ။ တႃႇႁဝ်းတေသၢၼ်ၶတ်းတၢင်းၶၢၼ်ႉႁဝ်းၼႆႉၵေႃႈ မၼ်းလူဝ်ႇမီးၼင်ႇၵဝ်ႇ။ ဢမ်ႇၸႂ်ႈဝႃႈ ပိူၼ်ႈတွႆႇဝေးလႃး ပေႃးပူၼ်ႉၼႆႉ သမ်ႉမႃးတၢင်းလင်ၸိူင်ႉၼၼ်ၼႆႉ မၼ်းပဵၼ်ဢၵျၢင်ႉပႅတ်ႈ။ ႁဝ်းဢမ်ႇတေႃႇပေႉလႆႈၵိလေႇသႃႇၶွင်ႁဝ်း။ ဢဝ်တူဝ်ဢဝ်ၸႂ်ႁဝ်းဝႃႈၸိူင်ႉၼၼ်တႄႉၵေႃႈ မၼ်းၵေႃႈယၢပ်ႇ။ ၵွပ်ႈပိူဝ်ႈမၼ်းယင်းၸွမ်းၵိလေႇသႃႇ ၸွမ်းတၢင်းၶၢၼ်ႉယူႇ။ ၵွပ်ႈပိူဝ်ႈၼၼ်ၼႆႉ ပေႃးမၼ်းမီးၸိူင်ႉၼၼ် ထဝ်ႈၵေႃႈ ၵွပ်ႈပိူဝ်ႈၵိၼ်ၶဝ်ႈ ဢသၢၵ်ႈယၢဝ်း ၵွပ်ႈပိူဝ်ႈယူႇႁိုင်ၵူၺ်းဝႃႈ ထဝ်ႈၵေႃႈဢမ်ႇမီးဢၵျူဝ်းသင် ထဝ်ႈၵေႃႈထဝ်ႈလွၵ်ႇထဝ်ႈလၢႆဝႃႈ။ ၵွပ်ႈပိူဝ်ႈၼၼ်ၼႆႉ မၼ်းၼႄလွင်ႈတၢင်းၶၢၼ်ႉၼႃႇ လွင်ႈတၢင်းၵႆႉဢႃႉၼႆႉ မိူဝ်ႈႁဝ်းႁဵတ်းၼင်ႈတြႃး ႁဝ်းႁူႉၵမ်းလဵဝ်။ ပေႃးထိုင်ၶိင်ႇၶႃႈၶၢဝ်းယၢမ်း ပေႃးပိူၼ်ႈတွႆႇႁိင်ႇႁဝ်း ပေႃးလူဝ်ႇႁၢင်ႈႁႅၼ်းတူဝ်ဝႆႉဝႃႈ မၢင်ပွၵ်ႈၶၢၼ်ႉယူႇ ဢမ်ႇၸၢင်ႈႁဵတ်းၸိူင်ႉဢႃႉ မၼ်းလူဝ်ႇလႆႈယူႇၸွမ်းပၵ်းပိူင်ဢၼ်ၼႃႇ။ ဢၼ်ႁဝ်းယူႇႁေႃယူႇႁိူၼ်းၼႆႉ ႁဝ်းၶႂ်ႈယူႇၶိင်ႇလႂ်ၶိင်ႇ ႁဝ်းၶႂ်ႈၼင်ႈၶိင်ႇလႂ် ၼင်ႈလူး မၢင်ပွၵ်ႈႁဝ်းၼင်ႈယူႇၼႂ်းႁွင်ႈႁဝ်းၵေႃႈ ႁဵတ်းၵေႃႈႁဵတ်းမႃး တီႈႁွင်ႈၽြႃးႁဝ်း ပေႃးဢမ်ႇၶႂ်ႈၼင်ႈဢဝ်ၼႃႇ။ ပေႃးၼင်ႈၼႂ်းႁွင်ႈႁဝ်းၼႆႉ ပေႃးမၼ်းယဝ်ႉၵေႃႈ တေလႆႈၼွၼ်းၵမ်းလဵဝ် မၼ်းၵေႃႈၸၢင်ႈမီးလူး ပေႃးယူႇႁင်းၵူၺ်းၶႅၼ်းႁၢႆႉဢႃႈ။ ၵွပ်ႈပိူဝ်ႈၼၼ်ၼႃႇ ပေႃးႁဝ်းမႃးယူႇၸွမ်းပၵ်းပိူင် ဢၼ်တီႈပိူၼ်ႈႁဵတ်းပိူၼ်ႈဝၢင်းဝႆႉယဝ်ႉၼႆၵေႃႈ ပေႃးႁဝ်းသမ်ႉဢမ်ႇၸွမ်းပၵ်းပိူင် ႁဝ်းပဵၼ်ဝုၼ်ၸဝ်ႈၵေႃႈယဝ်ႉ ဝုၼ်ၸဝ်ႈထဝ်ႈၵေႃႈယဝ်ႉ ဝႃႇသႃႇယႂ်ႇၵေႃႈယဝ်ႉဢႃႈ ၼၼ်ႉပွင်ႇဝႃႈ ႁဝ်းဢမ်ႇမီးပၵ်းပိူင်ၼႆၵေႃႈ ဢၼ်ပိူၼ်ႈလႆႈဝႆႈလႆႈသႃ လႆႈလူႇလႆႈတၢၼ်း ႁဝ်းၵေႃႈ ႁဝ်းသုမ်း ပိူၼ်ႈသုမ်း ႁဝ်းသမ်ႉထုၵ်ႇၼီႈပိူၼ်ႈ။ ပွင်ႇဝႃႈ ႁဝ်းဢမ်ႇတူၺ်းတူဝ်တူၺ်းၸႂ်ၸဝ်ႈၵဝ်ႇ ႁဵတ်းၵႃႈၵႃႈဝႃႈၵႃႈပဵၼ်။ ဢၼ်ၼႆႉၵေႃႈ မၼ်းဢမ်ႇလီပဵၼ်ၼႃႇ။ ၸဝ်ႈသင်ႇၶႃႇရႁၢၼ်းၼႆႉ ႁဝ်းလူဝ်ႇပဵၼ်တူဝ်ယၢင်ႇပိူၼ်ႈ။ ယိင်ႈႁဝ်းဢသၢၵ်ႈယႂ်ႇ ယိင်ႈႁဝ်းဝႃႇယႂ်ႇ ယိင်ႈႁဝ်းၼင်ႈတၢင်းၼႃႈၼႆႉ ႁဝ်းသမ်ႉၶိုၼ်းလူဝ်ႇႁဵတ်းၼႄပိူၼ်ႈ ၸႂ်ႈဝႃႈ ႁဝ်းသမ်ႉမႃးတၢင်းလင်ပိူၼ်ႈ ႁႂ်ႈပိူၼ်ႈမႃးတၢင်းဢွၼ်တၢင်းႁဝ်း။ ၸိူင်ႉၼႆၵေႃႈ မၼ်းပဵၼ် ပိူၼ်ႈႁွင်ႉဝႃႈ လွင်ႈတၢင်းထိၼမိတ်ႉထ လွင်ႈတၢင်းၶၢၼ်ႉၼႆႉ မၼ်းႁဵတ်းၵၢၼ် မၼ်းပဵၼ်တူဝ်ယၢင်ႇတီႈလီတီႈပိူၼ်ႈ။ ႁဝ်းပဵၼ်ၸဝ်ႈသင်ႇၶႃႇရႁၢၼ်း ၶႅၼ်းသမ်ႉၶိုၼ်းလူဝ်ႇၼႄ ၽၢင်ႁၢင်ႈဢၼ်ပိူၼ်ႈလႆႈဝႆႈလႆႈသႃ။ ၵွပ်ႈပိူဝ်ႈႁဝ်းပဵၼ်သင်ႇၶႃႇရႁၢၼ်းၼႆႉ ႁဝ်းဢမ်ႇပဵၼ်ၵူၼ်းၵႃႉၵူၼ်းၶၢႆၼႃႇ။ ႁဝ်းဢမ်ႇပဵၼ်ၵူၼ်းၵႃႉၵူၼ်းၶၢႆ။ ဢၼ်ပိူၼ်ႈပဵၼ်ၵူၼ်းႁိူၼ်းၼႆႉ ပိူၼ်ႈၵႃႉပိူၼ်ႈၶၢႆ ပိူၼ်ႈႁႃငိုၼ်းႁႃၶမ်း ႁႃမႃးၸွမ်းဝႃႇၸွမ်းႁႅင်းပိူၼ်ႈ။ မၢင်ပွၵ်ႈၵေႃႈ ၸူဝ်ႈတေလႆႈငိုၼ်းမႃး 1 ဝၢတ်ႇ 1 10 100 ၼႆႉ ဢမ်ႇငၢႆႈငၢႆႈ။ ႁိူဝ်ႇပေႃးလႆႈ မၢင်ပွၵ်ႈ ၵမ်းလႃႇၵမ်းထႃႈၵေႃႈ ၺႃးၵူႈပိူင် ပေႃးလႆႈၽိတ်းလႆႈထဵင်ၵၼ်ၼႃႇ ပိူၼ်ႈၵေႃႈႁႃငိုၼ်းႁႃၶမ်းၼႆႉ ဢမ်ႇငၢႆႈငၢႆႈ။ ဢၼ်ၼႆႉ ပိူၼ်ႈမီးၸေႇတၼႃႇလီလီ မႃးလူႇမႃးတၢၼ်းႁဝ်းၼႆၵေႃႈ ႁဝ်းၵေႃႈသမ်ႉဝႆႉတူဝ်ဝဝ်ဝၢင်းၼၼ်ႉလႄႈ ၼႆႉႁဝ်းသမ်ႉတေပဵၼ်ဢပျတ်ႈ။ ပေႃးႁဝ်းတၢႆၵႂႃႇၼႆၵေႃႈ ပဵၼ်ဝူဝ်း ပဵၼ်ၵႂၢႆးဝႃႈ။ ၵွပ်ႈပိူဝ်ႈသင်လႃႇ ႁဝ်းၵိၼ်ၶဝ်ႈလၢႆပိူၼ်ႈၼေႃႈ။ ၵၢၼ်ပရိယတ်ႉၵေႃႈဢမ်ႇသွၼ် ၵၢၼ်ပတိပတ်ႉၵေႃႈဢမ်ႇသွၼ် ၼၼ်ႉဝႃႈၼၼ်။ မိူၼ်ၼင်ႇႁဝ်းထုၵ်ႇၼီႈတၵႃႇ ၵိၼ်ၶဝ်ႈလၢႆပိူၼ်ႈဝႃႈ ပေႃးႁဝ်း ၼၼ်ႉၼၼ်ႉ မၼ်းယၢမ်ႈမီးၼႃႇ မိူင်းမၢၼ်ႈၵူႈပွၵ်ႈပွၵ်ႈၼႆႉ ပေႃးပဵၼ်ပျႃႉသၼႃႇၵၼ်ၸိူဝ်းၼႆႉ မၼ်းမီးဝုၼ်ၸဝ်ႈပႃးၼိုင်ႈ မၼ်းသမ်ႉႁၼ်တၵႃႇၼႆႉ ၵႂၢႆးၼႆႉသမ်ႉၶႂ်ႈတိုဝ်ႉၼိုင်ႈဝႃႈ မၼ်းတိုၵ်ႉထႆၼႃးယူႇၼႆၵေႃႈ ပၼ်ၵေႃႈပၼ်ၵိၼ်ယဝ်ႉဝႃႈ ၵူၺ်းၵႃႈမၼ်းပႆႇၸႂ်ႈ ၶိင်ႇၶႃႈၶၢဝ်းယၢမ်းလူဝ်ႇၵိုတ်းၵေႃႈ မၼ်းသမ်ႉၶႂ်ႈၵိုတ်းတိၵ်းတိၵ်းၼၼ်ႉၼႃႇ။ ပေႃးပဵၼ်ၼၼ်မႃး မၼ်းၵေႃႈဢဝ်ၶွၼ်ႉမၼ်းၽၢတ်ႇၽၢတ်ႇတိၵ်းတိၵ်းဢႃႈ။ ပေႃးမၼ်းၽၢတ်ႇတိၵ်းတိၵ်းယဝ်ႉၼႆၵေႃႈ ဝုၼ်ၸဝ်ႈၵေႃႈသမ်ႉလီလူ ႁဵတ်းသင်ၼႆ တၵႃႇႁဵတ်း ပေႃးပၼ်ၵႂၢႆးၼႆႉ ပေႃးပဵၼ်တၢၼ်ႇၼႆႉတၢၼ်ႇလိူဝ်လႃႇ ပေႉႁဵတ်းႁင်းမၼ်း ပေႃးတၢၼ်ႇၼၼ်ႉ ပေႃးဢမ်ႇလီလူမၼ်းသေၼႆဝႃႈ။ ၶႃႈႁဝ်းၸဵဝ်းပေႃးၵေႃႈ မၼ်းတေၸဵဝ်းပူၼ်ႉ ၵၢမ်ႇမၼ်းၼႆႉ ၵွပ်ႈပိူဝ်ႈၵႂၢႆးတူဝ်ၼႆႉၼႆႉ မၼ်းပဵၼ်ဝုၼ်ၸဝ်ႈ မၼ်းပဵၼ်ဝုၼ်ၸဝ်ႈမႃးၵိူတ်ႇဢဝ်ၼႆႉ ၵွပ်ႈပိူဝ်ႈဝုၼ်ၸဝ်ႈၼႆႉ ၵိၼ်ၵိၼ်ၼွၼ်းၼွၼ်း ပေႃးႁၢမ်ႈယွၼ်းတၵႃႇ ပေႃးတၵႃႇဢမ်ႇပၼ် ႁၢမ်ႈဝႃႈတၵႃႇၵႅၵ်ႉ တူဝ်ၸဝ်ႈၵဝ်ႇၵႅၵ်ႉ သမ်ႉဢၼ်ဢမ်ႇႁၼ် တႃတၼ် ၸုင်တႃမွတ်ႇ ၵွတ်ႇၶေႃးၶၼ်တူၵ်းလုၵ်ႉ။ ဝုၼ်ၸဝ်ႈၵေႃႈပၼ်ၼိပ်ႉပၢၼ်ႇ တၵႃႇၵေႃႈယွၼ်းၼိပ်ႉပၢၼ်ႇ ၼိပ်ႉပၢၼ်ႇၵႂႃႇတၢင်းလႂ်ၵေႃႈဢမ်ႇႁူႉ ႁဵတ်းၸိူင်ႉတီႈလႂ်မႃးၵေႃႈဢမ်ႇႁူႉၼႃႇ။ မၼ်းထၢင်ႇပဵၼ်ၼင်ႇမၢၵ်ႇမႆႉဢႃႈလႄႈပၼ်ၵၼ် မၼ်းထၢင်ႇဝႃႈပဵၼ်ပူႇပဵၼ်ယႃႈလႄႈပၼ်ၵၼ်ၵိၼ်ၼႆႉ မၼ်းဢမ်ႇၸႂ်ႈမဵဝ်းၼၼ်ႉ။ ၵွပ်ႈပိူဝ်ႈၼၼ်လႄႈ ပေႃးၶႃႈမၼ်း ပေႃးမၼ်းၼမ်ၼမ်ၼႆ ဝူတ်ႈမၼ်းၸဵဝ်းပေႉဝႃႈ။ ၵွပ်ႈပိူဝ်ႈမၼ်းပဵၼ်ဝုၼ်ၸဝ်ႈၵိူတ်ႇမႃးၼႆႉ ၵွပ်ႈပိူဝ်ႈဝုၼ်ၸဝ်ႈမၼ်းႁဵတ်းၵၢၼ် ပရိယတ်ႉသွၼ်ပတိပတ်ႉၵေႃႈဢမ်ႇႁဵတ်းၼႆလႄႈ ၶႃႈတၵႃႇပေႃးၼႆႉ ၶႅၼ်းလီ ၵၢမ်ႇမၼ်း မၼ်းတေလႆႈၸဵဝ်းသုတ်းၸဵဝ်းသဵင်ႈၼႆဝႃႈ ပဵၼ်ပျႃႉသၼႃႇၵၼ်တႄႉတႄႉၼႃႇၼႃႇၵွၼ်ႇၼႃႇ မၼ်းမီးတႄႉၼႂ်းမိူင်းမၢၼ်ႈ။ ၵေႃႈၼႆ ပေႃးထိုင်ပဵၼ်ၼၼ်မႃး ၶဝ်ၸင်ႇတေသင်ႇၵယၼထမ်းတင်းသဵင်ႈၼၼ်ႉၼႃႇ။ ဢၼ်လႂ်ၽိတ်းဢၼ်လႂ်ထုၵ်ႇၵေႃႈ သမ်ႉၶိုၼ်းႁုပ်ႈၸူးႁူဝ်မူတ်းမူတ်း။ ထမ်းတင်းမူတ်းတင်းသဵင်ႈၼႆႉ ၸင်ႇတေသင်ႇၵယၼထမ်းထႅင်ႈၵမ်းၼိုင်ႈ။ လွင်ႈတၢင်းဢၼ်ၼႆႉ ပေႃးတေဢဝ်ၼႂ်းဝူတ်ႈၼႂ်းၵၢမ်ႇဝႃႈၵေႃႈ သမ်ႉပဵၼ်ၸိူင်ႉၼၼ်ဝႃႈ။ ၵမ်ႈၼမ်ၼၼ်ႉ ဢၼ်ႁဝ်းၵိၼ်ၶဝ်ႈလၢႆပိူၼ်ႈ တူဝ်ႁဝ်းဢမ်ႇႁဵတ်းၵၢၼ်ပရိယတ်ႉၵေႃႈ ဢမ်ႇသွၼ်ပတိပတ်ႉၵေႃႈ ဢမ်ႇၸၢင်ႈတိုဝ်းၵမ် ဢၼ်ဝႃႈၼၼ်ႉ ထိုင်ၶိင်ႇၶႃႈၶၢဝ်းယၢမ်း လူဝ်ႇလုၵ်ႉၵေႃႈဢမ်ႇလုၵ်ႉ ထိုင်ၶိင်ႇၶႃႈၶၢဝ်းယၢမ်း လူဝ်ႇႁဵတ်းၵေႃႈဢမ်ႇႁဵတ်း ၸိူင်ႉၼႆၼႆႉ ပေႃးတၢႆၵႂႃႇၵေႃႈပဵၼ်တၢႆ မိူၼ်ႁဝ်းဝႃႈမႃးမိူဝ်ႈၸဝ်ႉ။ ၵွပ်ႈပိူဝ်ႈမၼ်းၵိၼ်ၶဝ်ႈလၢႆပိူၼ်ႈၼႃႇ မၼ်းၵေႃႈသမ်ႉၶိုၼ်းလူဝ်ႇထုၵ်ႇၼီႈ လူဝ်ႇထႆၼႃးပၼ်ပိူၼ်ႈၼၼ်ႉၼႃႇ။ ယင်းၶႅၼ်း မိူဝ်ႈလဵဝ် မိူဝ်ႈၵူႈပွၵ်ႈပိူၼ်ႈထႆၼႃး မိူဝ်ႈလဵဝ်ၼႆႉ ပိူၼ်ႈလဵင်ႉမႃးၶၢႆၵၼ်ၼႃႇ၊ မိူဝ်ႈလဵဝ်ၼႆႉ လဵင်ႉမႃးဢဝ်ၶၢႆၵၼ်ၼႃႇ၊ ပိူၼ်ႈပေႃးထႆၵၼ်ယဝ်ႉၼႃႇၼႆႉ။ သမ်ႉတေလႆႈၸဵဝ်းတၢႆဢၼ်ၼၼ်ႉ ပေႃးယႂ်ႇယႂ်ႇပီးပီးမၼ်းမၼ်းမႃးၵေႃႈ ပိူၼ်ႈတေပၢတ်ႇၶေႃးတၢႆဢႃႈ။ ပိူၼ်ႈတေဢဝ်ၼင်ႉဢဝ်ၼိူဝ်ႉၵႂႃႇၵိၼ်ဢႃႈ၊ ၶႅၼ်းႁၢႆႉလိူဝ်ၼၼ်ႉထႅင်ႈဢႃႈ။ ၵွပ်ႈပိူဝ်ႈၼင်ႇၼၼ်ၼႃႇ ၵၢၼ်ၼႆႉ ႁဝ်းမႃးႁဵတ်းယူႇ ၽွင်းယၢမ်းမိူဝ်ႈလဵဝ်ၼႆႉ ႁႂ်ႈႁဝ်းပွင်ႇၸႅင်ႈလႅင်းၸႂ်ၼႆႉ။ ပေႃးႁဝ်းပွင်ႇၸႅင်ႈလႅင်းၸႂ်ၼႆႉ ႁဝ်းႁဵတ်းဢၼ်လႂ်ၵေႃႈ မၼ်းၽိတ်း။ ပေႃးႁဝ်းဢမ်ႇပွင်ႇ ဢၼ်ဝႃႈၼႆႉ ႁဝ်းႁဵတ်းဢၼ်လႂ်ၵေႃႈၽိတ်းဢႃႈ။ ယူႇလၢႆလႂ် ႁဝ်းဝႃႈမႃးၼၼ်ႉၼႃႇ။ ၸဝ်ႈသင်ႇၶႃႇရႁၢၼ်းၼႆႉၵေႃႈ မိူၼ်ၵၼ်ဢႃႈ။ ပေႃးႁဝ်းယူႇတၢင်းၼွၵ်ႈတူၺ်းၼႆႉ ႁၢင်ႈလီဝႃႈ ဢၼ်ႁၢင်ႈလီ ဢၼ်လီလူလီတူၺ်းၼႆႉ ၼမ်ႉပၢင်ႇလၢႆႇဝႃႈ ပႃႇမႆႉဝႃႈ ဝုၼ်ၸဝ်ႈဝႃႈ။ ပေႃးယူႇၵႆၵႆတူၺ်းၼႆႉ ၼမ်ႉပၢင်ႇလၢႆႇၼႆႉ ႁၢင်ႈလီၼႃႇဝႃႈ။ ပေႃးသွမ်ၵႂႃႇသဵင်ႈသဵင်ႈဝႃႈ ပေႃးဝႃႈၶဝ်ႈၵႂႃႇၸူးတၢင်းၼႂ်းၼႆႉ မၼ်းမီးၵႃႈ ပိူၵ်ႇႁွႆၼဝ်ႈပႃတၢႆ ဢၼ်ၼၼ်ႉ မီးပေႃးတဵမ်ၵႂႃႇမူတ်းဝႃႈ ပေႃးႁူၵ်ႉပေႃးဝိူဝ်ၵႂႃႇတင်းမူတ်းဝႃႈ တၢင်းၼႂ်းၼၼ်ႉ။ ပႃႇမႆႉၼၼ်ႉၼႆၵေႃႈ ပေႃးႁဝ်းတူၺ်းၵႆၵႆၼႆႉ ပႄႉႁၢင်ႈလီၼႃႇ ၵေႃႈပေႃးၶဵဝ်ၵၢဝ်းငၢဝ်းၵႂႃႇ မူတ်းမူတ်းသဵင်ႈသဵင်ႈ။ မီးယႃႈယႃၵူႈၸိူဝ်ႉၵူႈလွင်ႈ ၵူႈသၢမ်ၵူႈသႅၼ်ပိူင်။ ပေႃးၵႂႃႇတူၺ်းၸမ်ၸမ်ၼႆၼႆႉ မၼ်းမီးဢၼ်ႁူၵ်ႉဢၼ်ဝိူဝ် မီးပွတ်းမႆႉပွတ်းတွၵ်ႇ တီႈဝိူဝ် ပေႃးဝိူဝ်ပေႃးဝႃၵႂႃႇ တီႈတႄႉမၼ်းပဵၼ်လီ ဢၼ်လီလူလီတူၺ်းဢိတ်းဝႃႈ။ ဝုၼ်ၸဝ်ႈၼၼ်ႉၵေႃႈ မိူၼ်ၼၼ်ၼင်ႇၵဝ်ႇဝႃႈ။ ပေႃးဢဝ်တႃတၢင်းၼွၵ်ႈတူၺ်းၼႆႉ ပႄႉႁၢင်ႈလီႁၢင်ႈငၢမ်း ပႄႉသပႆႇ ၵူၺ်းၵႃႈ ပေႃးၵႂႃႇတူၺ်းတၢင်းၼႂ်းတႄႉတႄႉ ႁဵတ်းၵႂႃႇၵႃႈဝႃႈၵႃႈပဵၼ်ဝႃႈ။ ဢၼ်မၼ်းလီလူလီတူၺ်း မီးယူႇသွင်သၢမ်မဵဝ်း၊ ၵူၺ်းၵႃႈ ပေႃးၵႂႃႇတူၺ်းၸမ်ၸမ်တႄႉ ဢမ်ႇလီတူၺ်းၼင်ႇၵဝ်ႇဝႃႈ။ ဢၼ်ၼႆႉၵေႃႈ ႁဝ်းဝႃႈ ႁဝ်းမႃးပိုတ်ႇပၢင်ၵမ်ႇမထၢၼ်း တီႈၼႆႈၼႆႉၼႆၵေႃႈ မိူၼ်ၼင်ႇၸဝ်ႈသင်ႇၶႃႇရႁၢၼ်းႁဝ်းၶဝ် ၸဝ်ႈၵူႈၸဝ်ႈၵူႈပႃးၼၼ်ႉၵေႃႈ လၢႆလႄႈ ပေႃးထိုင်ၶိင်ႇထိုင်ၶၢဝ်းထိုင်ယၢမ်းမၼ်းမႃးၼႆၵေႃႈ ပေႃးပိူၼ်ႈတွႆႇၼႆၵေႃႈ ႁဝ်းလူဝ်ႇႁၢင်ႈႁႅၼ်းတူဝ်ဝႆႉ၊ ႁဝ်းလူဝ်ႇမႃးၼင်ႈပႂ်ႉထႃႈဝႆႉၵမ်းလဵဝ်၊ လူဝ်ႇမႃးဢွၼ်တၢင်းတၵႃႇပိူၼ်ႈၵမ်းလဵဝ်။ လႄႈၵေႃႈ ပိူဝ်ႈႁဝ်းၼႆႉ မီးပုၼ်ႈၽွၼ်းၸိူင်ႉၼႆ ႁဝ်းပဵၼ်လုၵ်ႈႁၵ်ႉပုတ်ႉထၶမ်းၽြႃးပဵၼ်ၸဝ်ႈၼႃႇ။ ပေႃးႁဝ်းဢမ်ႇပဵၼ်တူဝ်ယၢင်ႇတီႈလီၼိူဝ်တၵႃႇၼႆၵေႃႈ မၼ်းပဵၼ်တီႈဢၼ်ပိူၼ်ႈယုမ်ႇယမ် ပဵၼ်တီႈဢၼ်ပိူၼ်ႈသႄႉပိူၼ်ႈၼႄး။ တူဝ်ႁဝ်းၵေႃႈသမ်ႉပဵၼ်ဢပျတ်ႈ ပိူၼ်ႈၵေႃႈသမ်ႉပဵၼ်ဢပျတ်ႈ ယွၼ်ႉႁဝ်းထႅင်ႈၸိူင်ႉၼႆ မၼ်းတေပဵၼ်ၶီႈသူပ်းၶီႈၵမ်းပိူၼ်ႈဢႃႈ။ ၵွပ်ႈပိူဝ်ႈၼၼ်ၼႃႇ ဢီႈသင်ၵေႃႈ မၼ်းယဝ်ႉတီႈဢၼ်ႁဝ်းပဵၼ်ၽူႈဢွၼ်မၼ်းဝႃႈ။ ပေႃးဢမ်ႇပဵၼ်ၼၼ်မႃးၼႆ မၼ်းတေၵိၼ်ၸၢင်ႈတၵႃႇ ၵႂႃႇပဵၼ်ပဵၵ်ႉတႃႇၼႆ ၵိၼ်ၸၢင်ႈတၵႃႇ ၵႂႃႇတူၵ်းၼႃးလၢႆးၼႆ ၵိၼ်ၸၢင်ႈတၵႃႇ ၵႂႃႇပဵၼ်ဝူဝ်းပဵၼ်ၵႂၢႆးၼႆ ပွင်ႇဝႃႈၸိူင်ႉၼၼ်ၼႃႇ။ ပေႃးႁဝ်းဢမ်ႇႁဵတ်းၵၢၼ်တူဝ်ၵၢၼ်ၸႂ်ႁဝ်း ႁဝ်းဢမ်ႇမေႃမူၼ်ႉမႄးလွင်ႈတူဝ်လွင်ႈၸႂ်ႁဝ်းၼႆၵေႃႈ ထုၵ်ႇၼီႈၼၼ်ႉၼႃႇ။ ၶွင်ႁဝ်းၵိၼ်ၶွင်လၢႆဝႆႉၼေႃႈ ႁဝ်းၵေႃႈဢမ်ႇမီးတၢင်းၵႃႉတၢင်းၶၢႆၼႃႇ ႁဝ်းဢမ်ႇၸၢင်ႈၵႂႃႇၶၢႆဢမ်ႇၼႃႇ။ လိူဝ်သေဢဝ်မဵတ်ႉတႃႇ လိူဝ်သေႁဵတ်းၵၢၼ်တြႃးၼႆႉ မၼ်းပဵၼ်ၵၢၼ်ႁဝ်းၼႃႇ။ ၽွၼ်းဢၵျူဝ်းမၼ်းတေလႆႈၼၼ်ႉၵေႃႈ ဢဝ်တၢမ်သေတၼႃႇ တၵႃႇပိူၼ်ႈလူႇပိူၼ်ႈတၢၼ်း။ ၵွပ်ႈပိူဝ်ႈ ၶူဝ်းလူႇၶူဝ်းတၢၼ်းပိူၼ်ႈၼႆႉ မၼ်းပဵၼ်ၸိူဝ်ႉပဵၼ်ၽၼ်းၼႃႇ။ မိူၼ်ႁဝ်းဢၼ်ၵူၼ်းႁဵတ်းၵၢၼ်တြႃးၼႆႉ မၼ်းမိူၼ်ၼင်ႇ ၽႅၼ်ႇလိၼ်ဢႃႈ ၼႂ်းသႃႇသၼႃႇၽြႃးပဵၼ်ၸဝ်ႈႁဝ်းၼႆႉ ဢွင်ႈတီႈဢၼ်ႁဝ်းယူႇ တီႈဢၼ်ႁဝ်းၵျၢင်ႉတိုဝ်းၵမ်ၼႆႉ ပဵၼ်ၽႅၼ်ႇလိၼ်လီဢႃႈ။ ၵေႃႈၼႂ်းၽႅၼ်ႇလိၼ်လီသေတႃႉၼႆႉၵေႃႈ ပေႃးႁဝ်းဢမ်ႇလုမ်းလႃးၼႆႉၵေႃႈ မၼ်းၵေႃႈဢမ်ႇလီၼင်ႇၵဝ်ႇ။ ပေႃးမၼ်းမီးမႅင်းမီးသင်ၼႆႉ မႃးၶူပ်းၵိၼ်ယူႇ မီးၼူမီးသင်မႃးၶူပ်းၵိၼ်ယူႇၵေႃႈ ပေႃးႁဝ်းဢမ်ႇႁႄႉဢမ်ႇၵင်ႈၼႆႉၵေႃႈ ပိူၼ်ႈၵၢၼ်ႉ ဢဝ်ၸိူဝ်ႉဢဝ်ၽၼ်းမႃးဝၢၼ်ႇဝႆႉလီလီ လိၼ်ၵေႃႈပေႃးလီ ၼႃးၵေႃႈပေႃးလီ ႁဝ်းသမ်ႉမီးပုၼ်ႈၽွၼ်းတႃႇတေလုမ်းလႃး ႁဝ်းသမ်ႉလုမ်းလႃးထိုင်လႆႈ လုမ်းလႃးတူဝ် လုမ်းလႃးၸႂ်ႁဝ်းလႆႈ ယူႇၵႃႈဝႃႈၵႃႈပဵၼ်။ ပေႃးပဵၼ်ၸိူင်ႉၼၼ်ၵေႃႈ ဢပျတ်ႈၼႆႉ မၼ်းမီးတီႈႁဝ်းၼႃႇ။ ပွင်ႇဝႃႈ ႁဝ်းၵိၼ်ၸၢင်ႈၵႂႃႇၼႃးလၢႆးဢႃႈ ၸမ်မေႃႈၼႃးလၢႆးၼႃႇ။ ပေႃးမၼ်းပလၢတ်ႈၵေႃႈ လူမ်ႉၵမ်းလဵဝ် ၶဝ်ႈၵမ်းလဵဝ်ဢႃႈ မၼ်းဝႆးၼႃႇ။ မၼ်းၵေႃႈသမ်ႉလီသတိၼင်ႇၵဝ်ႇ ပဵၼ်မုၼ်ၸဝ်ႈၼႆႉၵေႃႈ မၼ်းငၢႆႈငၢႆႈၼင်ႇၵဝ်ႇ။ ပဵၼ်ဢၼ်လႆႈပဵၼ်ယၢပ်ႇ ယူႇလၢႆၽြႃးပဵၼ်ၸဝ်ႈ ပေႃးဝႃႈမၼ်းပဵၼ်ဢၼ်မဵဝ်းဢၼ်ပဵၼ်ယၢပ်ႇၼၼ်ႉၼႃႇ။ ပိူၼ်ႈႁွင်ႉဝႃႈ ပၼ်ႇၸတုလၽၼၼ်ႉ။ တႃႇတေၶိုၼ်းၵိူတ်ႇမႃးပဵၼ်ၵူၼ်း ၶဝ်ႈမႃးၼႂ်းသႃႇသၼႃႇ ပူတ်ႇပဵၼ်ၸဝ်ႈသင်ႇၶႃႇရႁၢၼ်းၼႆႉ ပေႃးဢမ်ႇယူႇၸွမ်းသိၼ်ၸွမ်းထမ်းၼႆၵေႃႈ ပွင်ႇဝႃႈပဵၼ်ၵူၼ်းၶူဝ်းလိူင်ၵူၺ်းၼႃႇ၊ ၵူၼ်းၶူဝ်းလိူင် ၵိၼ်ၸၢင်ႈပႂ်ႉၸွင်းၵူၺ်းၼႃႇ။ ပေႃးယူႇၸွင်း ၵိၼ်ၸၢင်ႈပႂ်ႉၸွင်း၊ ယူႇထၢတ်ႈ ၵိၼ်ၸၢင်ႈပႂ်ႉထၢတ်ႈ၊ ယူႇထမ်ႈ ၵိၼ်ၸၢင်ႈပႂ်ႉထမ်ႈ၊ ယူႇပႃႇ ၵိၼ်ၸၢင်ႈပႂ်ႉပႃႇ၊ ယူႇပႃႇႁဵဝ်ႈ ၵိၼ်ၸၢင်ႈပႂ်ႉပႃႇႁဵဝ်ႈၵူၺ်းၼႃႇ။ ပေႃးဢမ်ႇႁဵတ်းၵၢၼ်ပရိယတ်ႉၵေႃႈ ဢမ်ႇႁဵတ်းၵၢၼ်ပတိပတ်ႉၵေႃႈ ဢမ်ႇသွၼ်။ မိူၼ်ႁဝ်းဝႃႈ ၵမ်ႈၼမ်ၼႆႉ တီႈႁဝ်းၼႆႉ မၼ်းပဵၼ်ၵၢၼ်ပတိပတ်ႉၼေႃႈ။ ၵၢၼ်ပတိပတ်ႉၵေႃႈ ႁဝ်းဢမ်ႇၸၢင်ႈ ဢမ်ႇတိုဝ်း ဢမ်ႇၵမ် ဢဝ်ၸႂ်ႁဝ်းဝႃႈ ၶႂ်ႈလုၵ်ႉၵေႃႈလုၵ်ႉ ၶႂ်ႈလုၵ်ႉၵေႃႈဢမ်ႇလုၵ်ႉ ၶႂ်ႈမႃးၵေႃႈမႃး ဢမ်ႇၶႂ်ႈမႃးၵေႃႈမႃး ၶႂ်ႈၼင်ႈၶိင်ႇလႂ်ၵေႃႈၼင်ႈ ၶႂ်ႈပေႃးၶိင်ႇလႂ်ၵေႃႈပေႃး ဢၼ်ၼႆႉပွင်ႇဝႃႈထုၵ်ႇၼီႈဢႃႈ။ ႁဝ်းတေလႆႈၸႂ်ႉမူတ်းဢႃႈ ၼီႈႁဝ်းၼၼ်ႉ။ ယူႇလၢႆမၼ်းလီၵူဝ်ၼႃႇ ယႃႇပေထၢင်ႇဝႃႈမၼ်းပဵၼ်လွင်ႈလဵၼ်ႈ ယႃႇပေထၢင်ႇဝႃႈမၼ်းမီးတႄႉ မၼ်းမီးတႄႉ။ ၵွပ်ႈပိူဝ်ႈၼၼ်ၼႃႇ ဢၼ်ၼႆႉၵေႃႈ ႁဝ်းပွင်ႇၸႅင်ႈလႅင်းၸႂ်ဝႆႉ ၼင်ႇႁိုဝ်လႄႈ ႁဝ်းတေဢမ်ႇတူၵ်းလႃႈတူၵ်းလိုၼ်း ၼင်ႇႁိုဝ်လႄႈ ႁဝ်းတေဢမ်ႇပလၢတ်ႈ ၼင်ႇႁိုဝ်လႄႈ ႁဝ်းတေဢၢၼ်းတေၵႂႃႇၼိပ်ႉပၢၼ်ႇ သမ်ႉၵႂႃႇၼႃးလၢႆးၼႆႉ သုၵ်ႉသၵ်ႉမူတ်းယဝ်ႉ။ ၶႂ်ႈလႆႈတႄႉ ၶႂ်ႈလႆႈယူႇ ၼိပ်ႉပၢၼ်ႇၼႆႉ။ ၵူၺ်းၵႃႈ ထိုင်တီႈႁဵတ်းမႃး တၢင်းႁဵတ်းမၼ်းသမ်ႉ ဢမ်ႇၸႂ်ႈပဵၼ်သဵၼ်ႈတၢင်းၼိပ်ႉပၢၼ်ႇၼေႃႈ။ မၼ်းပဵၼ်သဵၼ်ႈတၢင်း တႃႇတေလူင်းတၢင်းတႂ်ႈၵၼ်ၼႃႇ။ ပေႃးႁဝ်းဢမ်ႇယူႇၸွမ်းပၵ်းၸွမ်းပိူင် ထိုင်ၶိင်ႇထိုင်ၶၢဝ်းထိုင်ယၢမ်း ႁဝ်းဢမ်ႇႁဵတ်း ဢမ်ႇၸႃႉ ဢမ်ႇတိုဝ်း ဢမ်ႇၵမ်ၼႆၵေႃႈ ပေႃးထိုင်ၶိင်ႇမိူဝ်ႈပိူၼ်ႈလိုဝ်ႈ သမ်ႉဢမ်ႇလိုဝ်ႈ၊ ထိုင်ၶိင်ႇမိူဝ်ႈပိူၼ်ႈႁဵတ်း သမ်ႉဢမ်ႇႁဵတ်း။ ၸိူင်ႉၼႆဢႃႈ မၼ်းသၢၼ်ၶတ်း လၢႆးသင်ႇလၢႆးသွၼ် သၢၼ်ၶတ်းၼႂ်းပၵ်းပိူင်ဝတ်ႉႁဝ်းမူတ်းမူတ်းဢႃႈ။ ပေႃးၵေႃႉၼိုင်ႈယႃႉပၵ်းပိူင်ၵႂႃႇၵေႃႈ ၵဝ်ၵေႃႉ 10 ၵေႃႉၵေႃႈ ႁဵၼ်းၵၼ်ၵေႃႈ ယႃႉၵၼ်ၵႂႃႇသဵင်ႈသဵင်ႈ။ ယူႇလႂ်ႁဝ်းမႃးၶိုၼ်းတူဝ် ပေႃးႁဝ်းဢမ်ႇႁဵတ်းလႆႈ ႁဝ်းယႃႇပေယူႇ၊ ႁဝ်းဢမ်ႇႁဵတ်းလႆႈ ႁဝ်းထၢၵ်ႈမိူဝ်း။ ၶႂ်ႈမိူဝ်းတႄႇၼႃႈႁေႃတေႃႇႁိူၼ်းၵေႃႈမိူဝ်း၊ ၶႂ်ႈမိူဝ်းၶိုၼ်းသိုပ်ႇဢဝ်လုၵ်ႈဢဝ်မေးၵေႃႈမိူဝ်း၊ တႃႉယင်းတေလီဢႃႈ၊ လုၵ်ႈႁဝ်း မေးႁဝ်း ယင်းတေလဵင်ႉႁဝ်းဢႃႈ။ ပေႃးႁဝ်းဢမ်ႇယူႇၸွမ်းပၵ်းပိူင်လႆႈၵေႃႈ ဢၼ်ၼႆႉၶိုဝ်း ႁဝ်းတိုၼ်ႇႁူႉတူဝ် ဢၼ်ႁဝ်းမီးလုၵ်ႈမီးမေးၼႆႉ။ ပေႃးႁဝ်းႁဵတ်းမၢၼ်ႇမၢၼ်ႇယဝ်ႉၼႆၸိုင် ၽွၼ်းလီမၼ်းၵေႃႈ ပၼ်ၼမ်ၼင်ႇၵဝ်ႇ၊ မၼ်းဢမ်ႇႁၢႆလၢႆၵႂႃႇတၢင်းလႂ်။ ဢၼ်ပိူၼ်ႈလႆႈလူႇလႆႈတၢၼ်းၼႆႉၵေႃႈ ပဵၼ်ၸိူဝ်ႉပဵၼ်ၽၼ်းလီတႃႇႁဝ်း။ ဢၼ်ႁဝ်းၵေႃႈ ပဵၼ်ၵူၼ်းလုမ်းလႃးတူၼ်ႈမၼ်း ၼင်ႇႁိုဝ်လႄႈ တူၼ်ႈမၼ်းတေမၢၵ်ႈတေမီး တေယႂ်ႇ။ ပေႃးမၼ်းပူင်ႇမႃး ပေႃးပိူၼ်ႈဝၢၼ်ႇတၢၼ်ႇၸိူဝ်ႉ လႆႈတၢၼ်ႇတူၼ်ႈမႃးၼႆၵေႃႈ ၸေႇတၼႃႇၼႆႉ မၼ်းၵေႃႈၵိူတ်ႇၶိုၼ်ႈ ၵိူတ်ႇၶိုၼ်ႈမႃးၼၼ်ႉၼႃႇ။ ပွင်ႇဝႃႈ ႁဝ်းၸွႆႈထႅမ်ၼႂ်းသႃႇသၼႃႇႁဝ်း ပေႃးႁႂ်ႈႁိူင်းၽိူင်းသႂ်ၵႂႃႇ ၵွပ်ႈပိူဝ်ႈပိုင်ႈဢိင်လိူဝ်သေ ဢုပႃႇသၵ ဢုပႃႇသိၵႃႇၶဝ်ၼင်ႇၵဝ်ႇ။ ပေႃးဝုၼ်ၸဝ်ႈၽိတ်းပိူင်ၼႆ တၵႃႇတေလႆႈမီးၼႃႈတီႈ တႃႇတေသႄႉတေၼႄး၊ ပေႃးမၼ်းႁဵတ်းဢမ်ႇၸႂ်ႈလၢႆးမၼ်း ၸဝ်ႈႁဵတ်းၸိူင်ႉၼႆ ဢမ်ႇထုၵ်ႇၵူၺ်းၼႆၼႆႉ မၼ်းမီးပုၼ်ႈၽွၼ်းတၵႃႇ တႃႇတေလႆႈဝႃႈလႆႈၵမ်းလဵဝ်။ ၵေႃႈၼႆ ပေႃးတၵႃႇႁဵတ်းဢမ်ႇမၢၼ်ႇမႅၼ်ႈၼႆၵေႃႈ သမ်ႉမီးၼႃႈတီႈပုၼ်ႈၽွၼ်း ဝုၼ်ၸဝ်ႈတႃႇတေသင်ႇသွၼ် ၼႂ်းသီႇပိူင်ၼႆႉ ႁဝ်းဝႃႈ ဝုၼ်ၸဝ်ႈလႄႈမႄႈၶၢဝ် ဢုပႃႇသၵ ဢုပႃႇသိၵႃႇ ယေႃးၵီႇယိင်းၸၢႆးၶဝ်ၸိူဝ်းၼႆႉ ပိူၼ်ႈႁွင်ႉဝႃႈ ပုတ်ႉထဝေႃးရိသတ်းသီႇၼၼ်ႉ။ ပေႃးဝႃႈမၼ်းမီးသီႇပိူင် မၼ်းၶၢတ်ႇၼႆၼႆၸိုင် မၼ်းတေႁိူဝ်ႈႁိူင်းလႆႈဝႃႈ သႃႇသၼႃႇၼႆႉ။ သင်ဝႃႈမၼ်းမီးသွင်ဢၼ် မီးဝုၼ်ၸဝ်ႈ မီးမႄႈၶၢဝ်ဝႆႉ သမ်ႉမီးတၵႃႇၵေႃႈ မၼ်းယူႇလႆႈၼင်ႇၵဝ်ႇဝႃႈ။ ၵွပ်ႈပိူဝ်ႈဝုၼ်ၸဝ်ႈၼႆႉ တူဝ်တႄႉမၼ်းမီးတီႈၸွင်း တွင်ႉမၼ်းမီးတီႈဝၢၼ်ႈၼႃႇ။ ပေႃးမၼ်းမီးၵူၼ်းၸွႆႈထႅမ် မီးဢၼ်ၸွႆႈထႅမ် ၵွပ်ႈပိူဝ်ႈႁဝ်းဢမ်ႇႁဵတ်းတူဝ်ႁဝ်းလီၼၼ်ႉလႄႈ ပိူၼ်ႈၵေႃႈဢမ်ႇၶႂ်ႈၸွႆႈ ပိူၼ်ႈၵေႃႈဢမ်ႇၶႂ်ႈလူႇ။ ပေႃးႁဝ်းႁဵတ်းတူဝ်ႁဝ်းလီၵေႃႈ ပိူၼ်ႈၵေႃႈၶႂ်ႈလူႇ ယူႇတီႈလႂ်ဝၢၼ်ႈလႂ်မိူင်းလႂ်ၵေႃႈ ပိူၼ်ႈမႃး။ ႁဝ်းလူဝ်ႇမၼ်ႈၸႂ်တူဝ်ၸဝ်ႈၵဝ်ႇႁဝ်းၼၼ်ႉၼႃႇ။ ပေႃးႁဝ်းႁဵတ်းလီယူႇတႄႉ မၼ်းဢိုပ်း။ ဢၼ်ၼႆႉၵေႃႈ ႁဝ်းဝႃႈ ၵွပ်ႈပိူဝ်ႈၼၼ်ၼႃႇ ပေႃးမၼ်းမီးဝုၼ်ၸဝ်ႈၼႆ တၵႃႇၼၼ်ႉ ၶႂ်ႈၵႂႃႇလူႇၵႂႃႇတၢၼ်းတီႈလႂ်ၵေႃႈ မၼ်းၵႂႃႇတၢၼ်းၼႆႉ တၢၼ်းလႆႈၼမ်ဢူႈ။ ၼႂ်းဝၢၼ်ႈၼႂ်းၶုင်ၼႂ်းမိူင်းတႄႉ မဵဝ်းလီမဵဝ်းႁၢႆႉ မၼ်းလေႃးလႄးသုၼ်သၢၼ်ၵၼ်ၼႃႇ။ ဝုၼ်ၸဝ်ႈဢၼ်ဝႃႈၼႆႉ တေၽိတ်းသဵင်ႈသဵင်ႈၵေႃႈ ဢမ်ႇၸႂ်ႈၼင်ႇၵဝ်ႇ၊ ဢၼ်တေလီသဵင်ႈသဵင်ႈၵေႃႈ မၼ်းဢမ်ႇၸႂ်ႈၼင်ႇၵဝ်ႇ။ ႁဝ်းၵေႃႈ လူဝ်ႇမေႃထတ်းတူၺ်းၼၼ်ႉၼႃႇ။ ၵေႃႉလႂ်လီ ၵေႃႉလႂ်ၽိတ်း ၵေႃႉလႂ်မီးသိၼ် မီးသိၼ် ၵေႃႉလႂ်မီးထမ်း မီးထမ်း ၵေႃႉလႂ်ႁဵတ်းတႄႉ ဢမ်ႇႁဵတ်းတႄႉၵေႃႈ ႁဝ်းထတ်းသၢင်လႆႈၵမ်းလဵဝ်ဢႃႈ။ မၼ်းမီးတီႈ တၵႃႇတူၺ်းထႅင်ႈၵမ်း ဢမ်ႇၸႂ်ႈဝႃႈ ၼုင်ႈၽႃႈလိူင်ၼႆႉ မီးသိၼ်မီးထမ်းမူတ်းမူတ်းၵေႃႈ ဢမ်ႇၸႂ်ႈၼင်ႇၵဝ်ႇ။ ႁဝ်းၵေႃႈ လူဝ်ႇမေႃတူၺ်း၊ မီးႁူလူဝ်ႇမေႃထွမ်ႇ မီးတႃလူဝ်ႇမေႃတူၺ်းၼၼ်ႉၼႃႇ။ ဢၼ်ၼႆႉၵေႃႈ သမ်ႉလူဝ်ႇမေႃလိူၵ်ႈၼင်ႇၵဝ်ႇ။ လႃႈလီႈႁဵတ်းၵႂႃႇ ၵႃႈဝႃႈၵႃႈပဵၼ်ၵေႃႈ ဢမ်ႇလႆႈ။ ဢၼ်ၵၢၼ်လူႇၵၢၼ်တၢၼ်းၼႆႉၵေႃႈ ပၼ်ၵူႈၸိူဝ်ႉၵူႈလွင်ႈ မိူၼ်ၼင်ႇၵူၼ်းပိူၼ်ႈမီးပေႃႈမီးမႄႈ မိူၼ်ၼင်ႇပေႃႈမႄႈ လုၵ်ႈလၢၼ်ပိူၼ်ႈတူၺ်းၸိူဝ်းၼႆႉ ႁူင်းသေႇၶၢၼ်းဝႃႈ ႁူင်းယႃဝႃႈ ၸိူဝ်းၼႆႉ တီႈၵူၼ်းထဝ်ႈဝႃႈ ၸိူဝ်းၼႆႉၵေႃႈ တီႈသတ်ႉတဝႃႇ တင်းမူတ်းတင်းသဵင်ႈ တီႈပဵၼ်မႃပဵၼ်မႅဝ်းၸိူဝ်းၼႆႉ ဢၼ်ပိူၼ်ႈလဵင်ႉလႄႈ ဢမ်ႇမီးၽႂ်လုမ်းလႃးၸိူဝ်းၼၼ်ႉၵေႃႈ ၵႂႃႇလူႇၵႂႃႇတၢၼ်းၵေႃႈ လႆႈၵုသူဝ်ႇၼင်ႇၵဝ်ႇ။ ၵူၺ်းၵႃႈ ၵုသူဝ်ႇၼႆႉ တႃႇမၼ်းတေၶိုတ်း မႃးလူႇမႃးတၢၼ်း ၼႂ်းသႃႇသၼႃႇၽြႃးပဵၼ်ၸဝ်ႈ ၽူႈမီးသိၼ်မီးထမ်း ၽူႈၵျၢင်ႉတိုဝ်းၵမ်တြႃး ထွတ်ႈတြႃးမျၢတ်ႈၼႆႉ ဢၵျူဝ်းမၼ်း မၼ်းၼမ်မိူၼ်ဢၼ်လႆႈမႃးလူႇၼႆႉ။ ဢၼ်ၼႆႉ ႁဝ်းလူႇတၢၼ်ႇၸိူဝ်ႉ မၼ်းတေလႆႈတၢၼ်ႇတူၼ်ႈဝႃႈ။ ပေႃးလူႇတီႈဢၼ်ၵူၼ်းမီးသိၼ်မီးထမ်း ႁဵတ်းၵၢၼ်တြႃးတႄႉၼႆႉ မၼ်းၸင်ႇပဵၼ်ဢၽေႃးတၢၼ်ႇတႄႉတႄႉဝႃႈ။ ဢၼ်ၼၼ်ႉတႄႉ လူႇတႄႉလူႇၵေႃႈလႆႈယူႇ၊ ၵူၺ်းၵႃႈ မၼ်းလႆႈၵေႃႈ မၼ်းၼမ်ၼၼ်ႉၼႃႇ။ လူႇတၢၼ်ႇတူၼ်ႈၵေႃႈ မၼ်းတေလႆႈတၢၼ်ႇၸိူဝ်ႉၼႃႇ၊ လူႇၵိူဝ်ႈၵေႃႈ မၼ်းတေလႆႈၶႃႈၼၼ်ႉၼၼ်ႉၼႃႇ။ မၼ်းပိူင်ႈၵၼ်ၸိူင်ႉၼႆၵေႃႈ ႁဝ်းဝႃႈ။ ၵူၺ်းၵႃႈ ၼင်ႇႁိုဝ်လႄႈ မၼ်းပေႃးတေပဵၼ်ၸိူဝ်ႉၽၼ်းလီယဝ်ႉၵႃႈၼႆႉ ၼင်ႇႁိုဝ်လႄႈ မၼ်းပေႃးတေမၢၵ်ႈတေပူင်ႇ ၼင်ႇႁိုဝ်လႄႈ မၼ်းတေၵိုၼ်းၼမ်ၼၼ်ႉၼႆႉ ဝၢၼ်ႇၸိူဝ်ႉၽၼ်းတီႈပိူၼ်ႈဝၢၼ်ႇဝႆႉယဝ်ႉ။ ထိုင်ဝႃႈ မၼ်းဝၢၼ်ႇဢိတ်းဢိတ်းသေတႃႉၼႆၵေႃႈ ၽွၼ်းဢၵျူဝ်းမၼ်းတေလႆႈမႃးၼမ် တေလႆႈမႃးၵႂၢင်ႈ။ ဢၼ်ၼၼ်ႉၵေႃႈ ပိူၼ်ႈတေႁူႉမႃးၼႃႇ။ ဢေႃႈ ႁဝ်းလႆႈမႃးလူႇမႃးတၢၼ်း လႆႈမႃးၵမ်သိၼ်ၵမ်ထမ်းၼႆႉ ဢီႈသင်ၵေႃႈ ၵတ်းၵတ်းယဵၼ်ယဵၼ်မႃး။ လွင်ႈတၢင်းသုၵ်ႉသၵ်ႉ မူဝ်းမွင်ၸိူဝ်းၼၼ်ႉ လွင်ႈလုၵ်ႈလွင်ႈလၢၼ်ၼႆႉသင် လွင်ႈဢုတ်ႉၸႃႇၶူဝ်းၶွင်ငိုၼ်းၶမ်း ဢၼ်ႁဝ်းလႆႈႁဵတ်းလႆႈႁႃၼႆႉၵေႃႈ ႁူႉၸၵ်းမေႃပွႆႇဝၢင်းမႃး။ တေႃႈတႄႉ ပေႃးယူႇပေႃးၵိၼ်ၵႂႃႇ ႁဝ်းဢမ်ႇမီးၼီႈမီးသိၼ် ပေႃးၵိၼ်ပေႃးၸၢႆႇၵႂႃႇ မၼ်းၵေႃႈႁူႉမႃးၼၼ်ႉၼႃႇ ပေႃးႁဝ်းမႃးႁဵတ်းၵေႃႈ။ သင်ဝႃႈမၼ်းထူပ်းလႆႈၸၢတ်ႈၼႆႉသေတႃႉၼႆၵေႃႈ ၸၢတ်ႈၼႃႈၼႆႉ မၼ်းတိုၼ်းတေထူပ်းဢႃႈ။ ၵူၺ်းၵႃႈ လွင်ႈဢၼ်မၼ်းထူပ်းလႆႈၵမ်းလဵဝ်ၼၼ်ႉ ႁဝ်းႁူႉလူၺ်ႈတူဝ်လူၺ်ႈၸႂ်ႁဝ်းၵမ်းလဵဝ်ဝႃႈ ဢေႃႈ မိူဝ်ႈၵူႈပွၵ်ႈၼႆႉ လေႃးၽၼေႃႈ ၶႂ်ႈလႆႈၶႂ်ႈမီးၼႆႉ မၼ်းမီးမိူဝ်ႈဢိမ်ႇမိူဝ်ႈတိူၵ်ႈ။ ၵူၺ်းၵႃႈ ႁဝ်းမႃးႁဵတ်းၵၢၼ်တြႃး ႁဝ်းထွတ်ႇထွၼ်ဢွၵ်ႇ ၵႂၢမ်းယၢၵ်ႇၶႂ်ႈလႆႈၶႂ်ႈပဵၼ် ပွႆႇၶိင်ႇၶႃႈၶၢဝ်းယၢမ်းသုၼ်ႇတူဝ် ၶၢဝ်းတၢင်း 11 ဝၼ်းၼႆႉၼႆႉ ဢမ်ႇႁဵတ်းဢႃႈ ၵၢၼ်မၢၵ်ႈမီးလီပဵၼ်ၵေႃႈ ပွႆႇၽႃႈဝၢင်းသုၼ်ႉၵမ်းၼိုင်ႈ။ ႁဝ်းပွႆႇလႄႈၵေႃႈ ႁဝ်းဢမ်ႇပဵၼ်ၼင်ႇၵဝ်ႇလူး၊ ႁဝ်းမႃးႁဵတ်းၵၢၼ်တြႃးၵေႃႈ သမ်ႉယူႇလႆႈ သမ်ႉပဵၼ်လႆႈ သမ်ႉဢိုပ်းၼင်ႇၵဝ်ႇ၊ ဢမ်ႇၸၢင်ႈၵႂႃႇထုၵ်ႇၼီႈထုၵ်ႇသိၼ်ၽႂ်ၼင်ႇၵဝ်ႇၵေႃႈ သမ်ႉယူႇၵႂႃႇလႆႈလူးၼႆ။ ၵွပ်ႈပိူဝ်ႈႁဝ်းဢမ်ႇႁဵတ်းလႄႈ မၼ်းဢၢပ်ႈမိူၼ်ၼင်ႇဢမ်ႇပဵၼ်ၼႆၼႆႉ၊ ပေႃးႁဝ်းမႃးႁဵတ်းတႄႉၵေႃႈ သမ်ႉပဵၼ်တႄႉယူႇ။ ဢၼ်ၼႆႉၵေႃႈ မၼ်းႁူႉလႆႈလူၺ်ႈတူဝ်လူၺ်ႈၸႂ် ၸဝ်ႈၵဝ်ႇၵမ်းလဵဝ်။ ၸင်ႇဝႃႈ ၽွၼ်းလီ ဢၼ်ႁဝ်းလႆႈမႃးႁဵတ်းၵၢၼ်လီၼႆႉ မၼ်းငၢႆႈငၢႆႈ။ ပေႃးမေႃဢဝ်ၵေႃႈ ပဵၼ်ၵုသူဝ်ႇတၢင်းလီ ဢမ်ႇၸၢင်ႈဢၢၼ်ႇၼပ်ႉၶပ်ႉမၼ်းလႆႈဢႃႈ။ ၵွပ်ႈပိူဝ်ႈၼၼ်ၼႆလႄႈ မိူဝ်ႈပူၼ်ႉမႃးၼႆႉ ၼႂ်းမိူင်းသႃႇဝတ်ႉထိၼၼ်ႉ တီႈၼၢင်းဝိသႃႇၶႃႇ လႆႈလူႇထမ်ႇမရုင်ႇ လူႇၵျွင်းလူႇဝတ်ႉ ပၼ်ၽြႃးပဵၼ်ၸဝ်ႈႁဝ်း ၼႂ်းပုပ်ႉၽႃႇရုင်ႇ ၼႂ်းၵႂၢမ်းပႃႇလိ တီႈႁွင်ႉ ပုပ်ႉၽႃႇရၢမ်းၼႃႇ။ ၵေႃႈၼႆ မၼ်းၸင်ႇလႆႈမီးယူႇ ၼၢင်းယိင်းၶဝ်ၼႆႉ လၢႆလၢႆၸုမ်းဝႃႈ ၶဝ်မႃးၵမ်သိၼ် မိူၼ်ႁဝ်းမႃးၵမ်ၼႆႉ မိူၼ်ၵၼ်ၼႃႇ။ ပေႃးထိုင်ဝၼ်းသိၼ်ဝၼ်းထမ်းမႃး 14 15 မႃးၼႆႉၵေႃႈ ၶဝ်ၵေႃႈဢွၼ်ၵၼ်မႃးၼွၼ်းဝတ်ႉၼွၼ်းၵျွင်း ဢၼ်ပဵၼ်သၢဝ် တိုၵ်ႉပဵၼ်သၢဝ်မႃးၵေႃႈမီး တိုၵ်ႉတႄႇၼႃႈႁိူၼ်းမႂ်ႇမႂ်ႇၵေႃႈ မႃးၵမ်ဝႃႈ မၼ်းမီးယူႇ။ ၵေႃႈၼႆ သၢမ်မႃးၼႆႉ ဢၼ်တိုၵ်ႉမီးလုၵ်ႈမီးလၢင်းယူႇၼၼ်ႉၼႆႉၵေႃႈ မႃးၵမ်ဝႃႈ။ ၵေႃႈၼႆ ဢၼ်ထဝ်ႈယဝ်ႉၼႆႉၵေႃႈ မႃးၵမ်ဝႃႈ မီးယူႇသၢမ်သီႇၸုမ်းဝႃႈ ၶဝ်မႃးၵမ်တြႃးၵၼ်ၼႆႉ ၶဝ်ဝႃႈ ၸုမ်းသၢဝ်ဢေႃႈ ၸုမ်းမႄႈႁိူၼ်းဢေႃႈ ၸုမ်းဢၼ်မႄႈဢၼ်မီးလုၵ်ႈဢေႃႈ ၸုမ်းၵူၼ်းထဝ်ႈဢေႃႈ ၼၼ်ႉၼႃႇၼေႃႈ မႃးဢဝ်သွင်သၢမ်သီႇၸုမ်းဢႃႈ မႃးၵမ်တြႃးၵၼ်။ ပေႃးမႃးၵမ်တြႃးၵၼ်ယဝ်ႉၵေႃႈ ၼၢင်းဝိသႃႇၶႃႇၼႆႉ ပဵၼ်ၵူၼ်းလူလႄလုမ်းလႃး ဝေႇယႃႇဝိၸႃႉ ႁဵတ်းၶဝ်ႈႁဵတ်းၽၵ်း ၵေႃႈလႆႈၶၢတ်ႇၸိုဝ်ႈ မီးၸိုဝ်ႈပဵၼ်ၸိုဝ်ႈၼႆၵေႃႈ မၼ်းဢဝ်ပုၼ်ႈၽွၼ်း တႃႇတေလဵင်ႉလူလုမ်းလႃး။ ၵူၺ်းၵႃႈ မၼ်းသမ်ႉၶႂ်ႈႁူႉၵၢင်ၸႂ်ၶဝ်ဝႃႈ ဝႃႈၶဝ်မႃးၵမ်ၵုသူဝ်ႇၼႆႉ ၶဝ်မီးလွင်ႈတၢင်းသင်လႄႈ ၶဝ်ၶႂ်ႈလႆႈသင်လႄႈ ၶဝ်မႃးၵမ်ဝႃႈ မၼ်းၵႂႃႇထၢမ်ၶဝ်ဝႃႈ။ ၵေႃႈၼႆ ၸုမ်းထူၼ်ႈၼိုင်ႈ ဢၼ်တီႈပဵၼ်သၢဝ်ၼၼ်ႉ တိုၵ်ႉပဵၼ်သၢဝ်ၼႆႉ သူၶႂ်ႈလႆႈသင်ဢႃႈ၊ သူမႃးၵမ်သိၼ်ၵမ်ထမ်းၼႆႉ မၼ်းမီးလွင်ႈတၢင်းသင် သူၶႂ်ႈလႆႈသင်လႃႇ။ ဢေႃႈ ၶႃႈႁဝ်းတႄႉၵေႃႈ ဝူၼ်ႉဝႃႈ ႁႂ်ႈလႆႈၵူၼ်းဢၼ်ႁၢင်ႈလီလီဝႃႈ၊ ႁႂ်ႈလႆႈလုၵ်ႈသထေးဝႃႈ၊ ႁႂ်ႈလႆႈပဵၼ်လုၵ်ႈပႂ်ႉၶုၼ်ႁေႃၶမ်းဝႃႈ ၸိူင်ႉၼႆၼၼ်ႉၼႃႇၼေႃႈ။ မၼ်းၵေႃႈတူၺ်းဢသၢင်ႈၽႂ်ဢသၢင်ႈမၼ်းၼၼ်ႉၼႃႇ။ ၶႃႈႁဝ်းမီးလွင်ႈတၢင်းသၼ်ႇတႃႉၸိူင်ႉၼႆလႄႈ ၶႃႈႁဝ်းမႃးၵမ်သိၼ်ၼႆႉ ဢမ်ႇလၢင်ႉဝႃႈ မၼ်းတေသူင်ႇၽွၼ်းဢၵျူဝ်းယူႇယဝ်ႉ ၼႂ်းၸၢတ်ႈၼႆႉၼႆႉ။ ပေႃးႁဝ်းမႃးၵမ်သိၼ်ၵမ်ထမ်းလႄႈၵေႃႈ ႁဝ်းတေလႆႈပဵၼ်လုၵ်ႈပႂ်ႉ ၵူၼ်းမီးငိုၼ်းမီးၶမ်း တေလႆႈပဵၼ်လုၵ်ႈပႂ်ႉၸဝ်ႈ လုၵ်ႈပႂ်ႉၶုၼ် တေလႆႈမီးၽူဝ်ႁၢင်ႈလီႁၢင်ႈငၢမ်း မီးၽူဝ်မီးငိုၼ်းမီးၶမ်းၼႆၼႆႉ ၶႃႈႁဝ်းမႃးၵမ်ဢေႃႈ။ ၸုမ်းမၼ်းပဵၼ်သၢဝ်ၼၼ်ႉ ၵေႃႈၼႆ မၼ်းသမ်ႉၵႂႃႇထၢမ်ၸုမ်း ဢၼ်ပဵၼ် ဢၼ်တိုၵ်ႉတႄႇၼႃႈႁေႃတေႃႇႁိူၼ်း တိုၵ်ႉမီးၽူဝ်ၼၼ်ႉ မၼ်းသမ်ႉထၢမ်ဝႃႈ သူသမ်ႉၶႂ်ႈလႆႈဢၵျူဝ်းသင်လႃႇ သူမႃးၵမ်ၼႃႇ။ ဢေႃႈ ၶႂ်ႈႁႂ်ႈၽူဝ်ႁဝ်းထွမ်ႇၵႂၢမ်းဢေႃႈ၊ ၶႂ်ႈႁႂ်ႈၽူဝ်ႁဝ်းၼႆႉ မီးႁဝ်းၵူၺ်း ဢမ်ႇၶႂ်ႈႁႂ်ႈမီးပိူၼ်ႈဝႃႈ၊ ၶႂ်ႈႁၵ်ႉႁဝ်းႁင်းၵူၺ်းၵူၺ်းဝႃႈ ဢမ်ႇၶႂ်ႈႁၵ်ႉပိူၼ်ႈဝႃႈ။ ၵွပ်ႈပိူဝ်ႈၼၼ်လႄႈ ဢၵျူဝ်းတီႈဢၼ်ႁဝ်းမႃးၵမ်ၼႆႉၼႆၵေႃႈ လၢင်ႉဝႃႈ မၼ်းတေသူင်ႇၽွၼ်းယူႇယဝ်ႉၼႆဝႃႈ၊ ၽူဝ်ႁဝ်းၵေႃႈတေႁၵ်ႉႁဝ်းႁင်းၵူၺ်းလႄႈ တေဢမ်ႇႁၵ်ႉပိူၼ်ႈၼႃႇ။ ယွၼ်ႉပိူဝ်ႈၼၼ်လႄႈ ႁဝ်းၵေႃႈမီးလွင်ႈတၢင်းဢဵတ်းဢၢၼ်းၸိူင်ႉၼႆ။ ဢၼ်ၼႆႉ ၸုမ်းထူၼ်ႈသွင်ဝႃႈ။ ၵမ်းၼႆႉ ၸုမ်းထူၼ်ႈသၢမ်ၼႆႉႁႃႉ ဢၼ်မီးလုၵ်ႈမီးလၢင်းဝႃႈ လုၵ်ႈတိုၵ်ႉယႂ်ႇၼၼ်ႉၼႃႇၼေႃႈ၊ တိုၵ်ႉပီးတိုၵ်ႉယႂ်ႇ တိုၵ်ႉပဵၼ်မၢဝ်ႇပဵၼ်သၢဝ်ၼၼ်ႉၼႃႇ။ ဢၼ်ၼႆႉလူး သူသမ်ႉႁၼ်ဢၵျူဝ်းၽွၼ်းလီသင်လႃႇၼႆဝႃႈ။ ၵွပ်ႈပိူဝ်ႈဝႃႈ ၶႂ်ႈႁႂ်ႈလုၵ်ႈႁဝ်းၼႆႉ ဝႃႈငၢႆႈထွမ်ႇၵႂၢမ်းၼႆဝႃႈ။ ၶႂ်ႈႁႂ်ႈလုၵ်ႈႁဝ်းမိူၼ်ဢူၵ်းမိူၼ်ၸႂ် ဝႃႈသင်ၵေႃႈ ႁႂ်ႈထွမ်ႇ ႁႂ်ႈယိၼ်းငႄႈ ႁႂ်ႈလဵင်ႉလူလုမ်းလႃးႁဝ်း ပေႃးထဝ်ႈမႃးၵေႃႈ ၶဝ်တေလႆႈလုမ်းလႃးႁဝ်း ယွၼ်ႉပိူဝ်ႈၼၼ်ၼႆ ၶဝ်မီးလွင်ႈတၢင်းသၼ်ႇတႃႉၸိူင်ႉၼႆ လွင်ႈမႃးၵမ်ဢေႃႈၼႆ။ ၵမ်းၼႆႉ ထူၼ်ႈသီႇမႃးၼႆႉ ထဝ်ႈယဝ်ႉဝႃႈၼႆ မီးလုၵ်ႈမီးလၢၼ်ယဝ်ႉဝႃႈ ထဝ်ႈဝႃႈ။ ဢၼ်ၼႆႉလူး ၼၢႆးႁဝ်းသမ်ႉမႃးလွင်ႈသင် ႁဝ်းတႄႉၵေႃႈ သူးတွင်းဝႃႈ တီႈမၼ်းပဵၼ်ယူႇ ၽွင်းယၢမ်းလဵဝ်ၼႆႉ ဢၼ်ႁဝ်းမီးလုၵ်ႈမီးလၢၼ်မီးသင်ၼႆႉ မၢင်ၵေႃႉၵေႃႈ တေတဵမ်ထူၼ်ႈယူႇ လွင်ႈလုၵ်ႈလွင်ႈလၢင်း လွင်ႈၽူဝ်လွင်ႈၸဝ်ႈ၊ မၢင်ၵေႃႉၵေႃႈ တေဢမ်ႇတဵမ်ထူၼ်ႈ။ သင်ဝႃႈ ၼႂ်းၽဝၸၢတ်ႈၼႆႉ ၸၢတ်ႈၼႃႈမႃးၼၼ်ႉၵေႃႈလီ ႁႂ်ႈၶႃႈႁဝ်းလႆႈထူပ်း ၵိူတ်ႇမႃးၽဝၸၢတ်ႈလႂ်ၵေႃႈ ႁႂ်ႈမၼ်းပေႃးတဵမ်တဵမ်ထူၼ်ႈထူၼ်ႈ၊ ႁႂ်ႈမီးလုၵ်ႈၵေႃႈ ႁႂ်ႈလုၵ်ႈထွမ်ႇၵႂၢမ်း၊ မီးၽူဝ် ႁႂ်ႈၽူဝ်ထွမ်ႇၵႂၢမ်း၊ ၼႃႈႁေႃတေႃႇႁိူၼ်းၵေႃႈ ႁႂ်ႈမၼ်းမၼ်ႈၵိုမ်းၵႂႃႇ၊ ႁႂ်ႈလႆႈယူႇတီႈလီ တီႈၶႅမ်ႉ တီႈမျၢတ်ႈ၊ ႁႂ်ႈလႆႈပဵၼ်ၵူၼ်းလီၽီမျၢတ်ႈၼႆဝႃႈ။ မီးလွင်ႈတၢင်းသၼ်ႇတႃႉၵၢင်ၸႂ် ဢၼ်ဝႃႈ ၶႂ်ႈလႆႈၽွၼ်းလီၵုသူဝ်ႇ ၶႂ်ႈလႆႈမၵ်ႉတြႃး ၽူဝ်ႇတြႃးၼႆႉ ဢမ်ႇမီးၽႂ်လၢတ်ႈႁႂ်ႈၵေႃႈ ဢမ်ႇမီးၽႂ်ဝႃႈ။ ၵမ်းၼႆႉ မၼ်းၵေႃႈပဵၼ်ဢၼ်လီဢၢမ်း လၢင်လၢင်လူင်လူင်။ ဢေႃႈ တီႈတႄႉၼႆႉ ႁဝ်းၵေႃႈထၢင်ႇဝႃႈ ဢၼ်ၶဝ်မႃးၵမ်သိၼ်ၵမ်ထမ်းၼႆႉ ထၢင်ႇဝႃႈ ၶဝ်လႆႈ ၶႂ်ႈလႆႈတြႃးၼႆႉ ဢမ်ႇၸႂ်ႈလူးၼႆ။ ဢၼ်ပိူၼ်ႈသွၼ်ၼႆႉ ပိူၼ်ႈသွၼ်တြႃး ပိူၼ်ႈသွၼ်ဢၼ်မၵ်ႉတြႃး ၽူဝ်ႇတြႃး လွၼ်ႉလွၼ်ႉ မိူၼ်ၼင်ႇၸဝ်ႈရႁၢၼ်းတႃႇၶဝ် ၸဝ်ႈမွၵ်ႉၵလၢၼ်ႇၶဝ် ၸဝ်ႈသႃႇရိပုတ်ႉတရႃႇၶဝ် ၸဝ်ႈၵတ်ႉသပၸဝ်ႈၶဝ် ၸဝ်ႈဢၼုရုတ်ႉထၶဝ် ၽြႃးပဵၼ်ၸဝ်ႈၶဝ် ၸိူဝ်းၼႆႉၵေႃႈ ပိူၼ်ႈဝႃႈၵပ်းၵၢႆႇလူၺ်ႈလွင်ႈမၵ်ႉတြႃး ၽူဝ်ႇတြႃး လွၼ်ႉလွၼ်ႉ တီႈသွၼ်တြႃးဝိပသ်သၼႃႇၼႆႉ။ ၵူၺ်းၵႃႈ လွင်ႈတၢင်းၶဝ်ႁဵတ်းၼႆႉ မၼ်းငၢမ်ႇၵၼ်ယူႇၼႆၼႆႉ မၼ်းၸင်ႇတေၵႂႃႇထၢမ်ၽြႃးပဵၼ်ၸဝ်ႈ ယွၼ်ႉပိူဝ်ႈသင်လႄႈ မၼ်းပဵၼ်မႃးၸိူင်ႉၼႆ။ ၵွပ်ႈပိူဝ်ႈၵူၼ်းႁဝ်းၼႆႉ မၼ်းၵႄႇၼႃႇ ဝႃႈ ဢၼ်ၶႂ်ႈဢွၵ်ႇပူၼ်ႉမူၼ်ႉလွတ်ႈၼႆႉ ၵွပ်ႈပိူဝ်ႈ တၼ်ႇႁႃႇ ဢုပႃႇတၢၼ်ႇ မၼ်းၸႂ်ၸပ်းၸႂ်ၸွႆးဝႆႉ ၵွပ်ႈပိူဝ်ႈ လေႃးၽ တေႃးသ မႃႇၼ မၼ်းတိတ်းၸပ်းၸပ်းၵွႆးဝႆႉယဝ်ႉလႄႈ ၶႂ်ႈလႆႈၶႂ်ႈပဵၼ်ၶႂ်ႈမီး ၼႂ်းလူၵ်ႈလေႃးၵလူင်ၼႆႉ ၶႂ်ႈမၼ်းတဵမ်တဵမ်ထူၼ်ႈထူၼ်ႈ ၶႂ်ႈပေႃးၸႂ် ပေႃးဢူၵ်းပေႃးၸႂ် ႁႂ်ႈမၼ်းမိူၼ်ဢူၵ်းမိူၼ်ၸႂ် မီးလုၵ်ႈမီးလၢင်းၵေႃႈ ႁႂ်ႈမိူၼ်ၸႂ် မီးၽူဝ်မီးမေးၵေႃႈ ၶႂ်ႈမိူၼ်ၸႂ် မီးဢုတ်ႉၸႃႇၶူဝ်းၶွင်ငိုၼ်းၶမ်းၼႆႉၵေႃႈ ႁႂ်ႈတဵမ်ထူၼ်ႈ ၶႂ်ႈႁႂ်ႈလူႉႁႂ်ႈသုမ်း ၼႂ်းႁေႃၼႂ်းႁိူၼ်း မီးၽူဝ်မီးမေးၵေႃႈ ႁႂ်ႈလႆႈယူႇၵႂႃႇတေႃႇၸူဝ်ႈသုတ်းပၢၼ် ၵိူတ်ႇမႃး ၽဝၸၢတ်ႈပၢၼ်တၢင်းၼႃႈၼၼ်ႉၼႆႉၵေႃႈ ႁႂ်ႈလႆႈမိူၼ်ၼင်ႇၼႆ ႁႂ်ႈမီးလုၵ်ႈမီးလၢင်း မီးၽူဝ်မီးမေး ႁႂ်ႈမၼ်းပေႃးတဵမ်တဵမ်ထူၼ်ႈထူၼ်ႈ။ ၵွပ်ႈပိူဝ်ႈသင်လႃႇ ၵွပ်ႈပိူဝ်ႈ ဢတ်ႉတ လေႃးၽ မႃႇၼ ဢွၼ်ႁူဝ်။ ၵူၼ်းဢၼ်တႃႇတေၶႂ်ႈဢွၵ်ႇပူၼ်ႉမူၼ်ႉလွတ်ႈၼႆႉ ၶႂ်ႈမီးဝႃႈ မၼ်းတိုၼ်းမီးၵမ်းလဵဝ်ဝႃႈ။ ၶွင်ဢၼ်ၼၢင်းဝိသႃၶႃႇၼႆႉ မၼ်းပဵၼ်ၼၢင်း မၼ်းပဵၼ်သေႃးတႃႇပၼ်ႇၼၼ်ႉၼႃႇ။ မၼ်းတိုၼ်းတေမၼ်ႈၵိုမ်းလီလီဢႃႈ တင်းၸဵတ်းၸၢတ်ႈၼႆႉ တိုၼ်းတေလႆႈမၵ်ႉတြႃး ၽူဝ်ႇတြႃးလူး။ မၼ်းပဵၼ်သီႇလဝိသုတ်ႉထိ တႃႇၼဝိသုတ်ႉထိ ၸိတ်ႉတဝိသုတ်ႉထိ ဢဝ်ၼႃႇ။ မၼ်းၵေႃႈယုမ်ႇယမ်ဝႃႈ ဢၼ်ပိူၼ်ႈမႃးႁဵတ်းၼႆႉၵေႃႈ ပိူၼ်ႈၵေႃႈ ၶႂ်ႈလႆႈမၵ်ႉတြႃး ၽူဝ်ႇတြႃး မိူၼ်မၼ်းယူႇ။ ၼႆႉ ပေႃးမႃးထၢမ်တူၺ်းတႄႉတႄႉ ဢမ်ႇမီးၽႂ်ၶႂ်ႈလႆႈဝႃႈၼႆ။ ၵေႃႉလႂ်ၵေႃႈ ၶႂ်ႈလႆႈၽူဝ်လီမေးလီ၊ ၵေႃႉလႂ်ၵေႃႈ ၶႂ်ႈလႆႈလုၵ်ႈလီ ၼႃႈႁေႃတေႃႇႁိူၼ်းလီ၊ ၶႂ်ႈမီးဢုတ်ႉၸႃႇၶူဝ်းၶွင်ငိုၼ်းၶမ်းတဵမ်ထူၼ်ႈၵၼ်ၼၼ်ႉၵူၺ်းဝႃႈ။ တၢၼ်ႇတေၶတ်းၸႂ် တႃႇတေလႆႈမၵ်ႉတြႃး ၽူဝ်ႇတြႃးၼႆႉ ဢမ်ႇမီးၽႂ်ဝႃႈ။ ၵွပ်ႈပိူဝ်ႈၼၼ်ၼႆႉ မၼ်းတေၵိူတ်ႇသင်ႇဝေႇၵတြႃး လူင်လူင်လၢင်လၢင်။ ဢၼ်ႁဝ်းမႃးၵျၢင်ႉတိုဝ်းၵမ်ၼႆႉၵေႃႈ ႁဝ်းသမ်ႉၶိုၼ်းပွၵ်ႈထၢမ်တူဝ်ႁဝ်းၶိုၼ်းဢႃႈ ၵမ်းၼႆႉ။ ဢၼ်ႁဝ်းမႃးႁဵတ်းၵျၢင်ႉတိုဝ်းၵမ် ႁဝ်းသမ်ႉၶႂ်ႈလႆႈသင်၊ ႁဝ်းၶႂ်ႈမီးသင် ၶႂ်ႈလႆႈသင် ၶႂ်ႈပဵၼ်သင်တႄႉ ၶႂ်ႈလႆႈႁႃႉၼႃႇ ၼိပ်ႉပၢၼ်ႇဢၼ်ဝႃႈၼၼ်ႉ။ ၼိပ်ႉပၢၼ်ႇၼႆႉ မၼ်းဢမ်ႇၵိူတ်ႇယဝ်ႉဢႃႈ၊ ပေႃးဢမ်ႇၵိူတ်ႇၵေႃႈ ဢမ်ႇတေလႆႈတုၵ်ႉၶ ဢမ်ႇလႆႈထဝ်ႈ လႆႈပဵၼ် လႆႈတၢႆထႅင်ႈဢႃႈ။ ဢၼ်ႁဝ်းလႆႈၵိူတ်ႇၼႆႉ ၵိူတ်ႇပဵၼ်မဵဝ်းႁိုဝ်ၵေႃႈ တိုၼ်းတေတုၵ်ႉၶၼႃႇ။ ႁဝ်းတေလႆႈမီးပဝ်ႉမၢႆဝႃႈ ဢမ်ႇၸႂ်ႈဝႃႈ ႁဝ်းမႃးၼင်ႈၵျၢင်ႉတိုဝ်းၵမ်တြႃးၵေႃႈ လွင်ႈတၢင်းဢထၢင်ႇႁဝ်း ယင်းတိုၵ်ႉမီးယူႇ မၼ်းၵေႃႈဢမ်ႇပေႃးၶိုၵ်ႉၵၼ်ၼေႃႈ။ ႁဝ်းမႃးၺႃးလွႆၵႅဝ်ႈလွႆသႅင်ႁဝ်းၼႃႇ ႁဝ်းသမ်ႉတေၵဵပ်းမၢၵ်ႇႁိၼ်ၽႃႉ လပ်းၽႃႉပွၵ်ႈႁိူၼ်းၵေႃႈ ဢမ်ႇၸၢင်ႈထုၵ်ႇဢႃႈ။ ပေႃးမႃးထိုင်လွႆၵႅဝ်ႈလွႆသႅင်ႁဝ်းၼႆၵေႃႈ လူဝ်ႇဢဝ်ၵႅဝ်ႈဢဝ်သႅင်ပွၵ်ႈႁိူၼ်းၼႃႇ။ တြႃးၼႆႉ မၼ်းဝႃႈသင်တႄႉတႄႉ သေတီႈဝႃႈ ဝတ်ႉႁဝ်းၼႆႉ ပေႃးသႂ်ႇၸိုဝ်ႈဢၼတ်ႉတယဝ်ႉၼႃႇ ၵူဝ်ဢမ်ႇပွင်ႇၸႅင်ႈလႅင်းၸႂ်ၵေႃႈ ၵၢၼ်ဢၼ်ပတိပတ်ႉႁဝ်း ၵျၢင်ႉတိုဝ်းၵမ်ႁဝ်းၼႆႉၵေႃႈ ႁဝ်းၵေႃႈပေႃးဝႃႈ ဢၼတ်ႉတဝိပသ်သၼႃႇ။ ဢၼတ်ႉတၼႆႉ ပွင်ႇဝႃႈ မၼ်းဢမ်ႇမီးသင်ဢႃႈ ဢမ်ႇမီးလုၵ်ႈမီးလၢင်းဢဝ်လူး။ ဢၼ်ၼႆႉ မၼ်းတေၽိတ်းၵၼ်ၼႃႇ။ ဢၼ်ၼႆႉၵေႃႈ ႁဝ်းသမ်ႉၶိုၼ်းပိၼ်ႇလွင်ႈတၢင်းဝူၼ်ႉႁဝ်းမႂ်ႇ။ ပေႃးႁဝ်းဝူၼ်ႉမိူၼ်ၼႃႇ ႁဝ်းဝႃႈမႃးမိူဝ်ႈၸဝ်ႉၼႃႇ သေတီႈဢၼတ်ႉတၼႆႉ ႁဝ်းမႃးၸုၼ်ႉ တႃႇတေၽႃႈဝၢင်းလုၵ်ႈ ၽႃႈဝၢင်းၽူဝ် ၽႃႈဝၢင်းမေး တႃႇတေၽႃႈဝၢင်းဢုတ်ႉၸႃႇၶူဝ်းၶွင်ငိုၼ်းၶမ်း တႃႇတေၽႃႈဝၢင်းၽဝၸၢတ်ႈတေမႃး ထႅင်ႈၶႂ်ႈၵိူတ်ႇၶႂ်ႈထဝ်ႈ ၶႂ်ႈပဵၼ်ၶႂ်ႈတၢႆၼၼ်ႉၼႃႇ။ ဢၼတ်ႉတဢၼ်ဝႃႈၼႆႉ မၼ်းဢမ်ႇဢဝ်ဢၼ်ၸိူဝ်းလွင်ႈလူး။ ဢမ်ႇၸႂ်ႈဝႃႈ ဢၼ်ၵဝ်ႁဵတ်းမႃး ၵမ်သိၼ်ၵမ်ထမ်းႁူဝ်ၼႆႉ ၵဝ်ၵိူတ်ႇမႃး ၽဝၸၢတ်ႈပၢၼ်လႂ် ႁႂ်ႈၵဝ်လႆႈၽူဝ်လီမေးလီ ႁႂ်ႈၵဝ်လႆႈလုၵ်ႈလီလၢၼ်လီ ႁႂ်ႈၵဝ်လႆႈပေႃႈလီမႄႈလီ ႁႂ်ႈၵဝ်လႆႈဢုတ်ႉၸႃႇၶူဝ်းၶွင်ငိုၼ်းၶမ်းလီ ႁႂ်ႈလႆႈတဵမ်တဵမ်ထူၼ်ႈထူၼ်ႈ ၼႂ်းလေႃးၵၼႆႉ ႁႂ်ႈပေႃးတဵမ်တဵမ်ထူၼ်ႈထူၼ်ႈၼႆၵမ်း။ ႁဝ်းၵဝ်ၵိူတ်ႇမႃး ၽဝၸၢတ်ႈပၢၼ်ၼႆႉၵေႃႈ မီးလုၵ်ႈၵေႃႈ ဢမ်ႇလႆႈယူႇၸွမ်းလုၵ်ႈ၊ မီးပေႃႈၵေႃႈ ဢမ်ႇလႆႈယူႇၸွမ်းပေႃႈ၊ မီးမႄႈၵေႃႈ ဢမ်ႇလႆႈယူႇၸွမ်းမႄႈ၊ မီးၽူဝ်ၼႆႉၵေႃႈ ဢမ်ႇလႆႈယူႇၸွမ်းၽူဝ်၊ ယူႇၵေႃႉတီႈၵေႃႉတၢင်း ယူႇၵေႃႉႁေႃၵေႃႉႁိူၼ်း ယူႇၵေႃႉဝၢၼ်ႈၵေႃႉမိူင်းၼၼ်ႉၼႃႇ။ ယႃႇပေႁႂ်ႈမၼ်းမီးဢၼ်ၼၼ်ႉ ၸႂ်သၼ်ႇတႃႉတူဝ်ၼၼ်ႉၼႃႇ။ ပေႃးမၼ်းမီးၼႆ သုမ်းဢဝ်ဢႃႈ။ မႃးလႆႈ မႃးလီ လွႆၵႅဝ်ႈလွႆသႅင်ဢႃႈ။ သမ်ႉဢဝ်သႅင်ပွၵ်ႈၵေႃႈ ဢမ်ႇၸၢင်ႈႁဵတ်းၸိူင်ႉဢၼ်လွင်ႈသုမ်းတႄႉၵေႃႈ သုမ်းဢဝ်သုမ်းထႅင်ႈၼၼ်ႉၼႃႇ။ ၵွပ်ႈပိူဝ်ႈၼၼ်ၼႆလႄႈ ႁဝ်းသမ်ႉၶိုၼ်းတိုၼ်ႇႁူႉတူဝ်ယူႇဝႃႈ ဢၼတ်ႉတဢၼ်ဝႃႈၼၼ်ႉ ဢမ်ႇမီးယၢင်ႇႁႂ်ႈဢၼ်ၼႆႉၸိူဝ်းလွင်ႈဢႃႈ၊ ဢမ်ႇလူဝ်ႇၸႂ်တိတ်းၸႂ်ၸပ်းၸႂ်ပႅင်းယၢင်ႇႁႂ်ႈၸိူဝ်းလွင်ႈဢႃႈ၊ မၼ်းၸင်ႇတေၵတ်းယဵၼ်လႆႈ။ ႁဝ်းၵိူတ်ႇမႃးၼႆႉ ႁဝ်းယႃႇပေဝၢင်း ဢၵျွင်းဢၵျူဝ်းၶႃႈၼၼ်ႉၵူၺ်းၼႆႉ ႁဝ်းလူဝ်ႇဢဝ်ႁႂ်ႈသုတ်းသုတ်း။ ပဝ်ႉမၢႆသုင်သုတ်းၼႆႉ ပဵၼ်ၼိပ်ႉပၢၼ်ႇ။ ၵူၺ်းၵႃႈ ဢမ်ႇပႆႇၶႂ်ႈလႆႈၼင်ႇၵဝ်ႇ၊ ဢၼ်ၶႂ်ႈလႆႈတႄႉၵေႃႈ တေႁဵတ်းႁႂ်ႈမၼ်းလႆႈ၊ တေၵျၢင်ႉႁႂ်ႈမၼ်းလႆႈ၊ တေၵွႆႈၽိုၵ်းႁႂ်ႈမၼ်းလႆႈ။ သူးတွင်းၶႂ်ႈလႆႈဢၼ်ၼႆႉၵေႃႈ မၼ်းၵေႃႈဢမ်ႇသူးတွင်းလႆႈၼင်ႇၵဝ်ႇ။ တိုၼ်းတေလႆႈဢၼ်ၼႆႉၵေႃႈ ဢမ်ႇဝႃႈၼင်ႇၵဝ်ႇ။ လူဝ်ႇႁဵတ်းႁဵတ်ႇႁၢင်ႈဢဝ်ဢၵျွင်းမၼ်းတိၵ်းတိၵ်း။ ဢမ်ႇၶႂ်ႈလႆႈၵေႃႈ မၼ်းတေလႆႈဢႃႈ ၼိပ်ႉပၢၼ်ႇၼႆႉ။ လိူဝ်သေဝႃႈ ႁႂ်ႈလႆႈပူၼ်ႉတုၵ်ႉၶ လႆႈထိုင်တီႈသုၶၵတ်းယဵၼ်ၼႆၵေႃႈယဝ်ႉဢႃႈ။ ႁဝ်းႁဵတ်းသင် ႁဝ်းလူႇသင် ႁဝ်းၵျၢင်ႉတိုဝ်းၵမ်သင်ၼႆၵေႃႈ တုၵ်ႉၶတီႈမၼ်းပဵၼ်ယူႇၼႂ်းသင်ႇၶႃႇရလူၵ်ႈ တုၵ်ႉၶၶၢၼ်ၸႂ်ၼႆႉ တုၵ်ႉၶၼႃႇ ဢမ်ႇၶႂ်ႈထူပ်းၶႂ်ႈၺႃးထႅင်ႈယဝ်ႉဢႃႈ။ ဢၼ်လႆႈမႃးၵိူတ်ႇမႃးထဝ်ႈ မႃးပဵၼ်မႃးတၢႆၼႆႉ ၼင်ႇႁိုဝ်လႄႈ တေပူၼ်ႉၼႆႉ ႁဝ်းတေလႆႈတူၺ်းလႄႈ ႁဵၼ်းႁူႉမၼ်းယူႇၼမ်ၼမ်။ ယႃႇပေပၢႆႈ ယႃႇပေၵူဝ် ယႃႇပေၵၢၼ်ႉ ယႃႇပေၶၢၼ်ႉ ယႃႇပေလိုမ်းမၼ်း။ တုၵ်ႉၶတီႈမၼ်းပဵၼ်ယူႇ ၸဵပ်းတီႈမၼ်းပဵၼ်ယူႇၼၼ်ႉ ယႃႇပေပၢႆႈ။ ပၢႆႈၵေႃႈ ဢမ်ႇပူၼ်ႉ။ ပေႃးႁဝ်းပၢႆႈ ၸဵပ်းဢမ်ႇၶႂ်ႈႁၼ် ၸဵပ်းဢမ်ႇၶႂ်ႈထူပ်း ၸဵပ်းၵေႃႈ တေလႆႈၸဵပ်းယူႇတိၵ်းတိၵ်းဢႃႈ။ ပေႃးဢမ်ႇၶႂ်ႈႁၼ်တုၵ်ႉၶ ဢမ်ႇၶႂ်ႈႁူႉတုၵ်ႉၶ ဢမ်ႇၶႂ်ႈႁပ်ႉတုၵ်ႉၶၵေႃႈ တေလႆႈတုၵ်ႉၶယူႇတိၵ်းတိၵ်းဢႃႈ။ ၵွပ်ႈပိူဝ်ႈၼၼ်ၼႆႉ ပေႃးႁဝ်းၶႂ်ႈပူၼ်ႉတုၵ်ႉၶ ၶႂ်ႈပူၼ်ႉၸဵပ်းၼႆႉ လဵဝ်တူၺ်းႁႂ်ႈမၼ်းသုတ်း မၼ်းတေမွၵ်ႈၵႃႈႁိုဝ်။ ၸဵပ်းလႄႈတုၵ်ႉၶၼႆႉ မၼ်းတေယူႇလႆႈမွၵ်ႈၵႃႈႁိုဝ်။ တူၺ်းႁႂ်ႈမၼ်းသုတ်းသုတ်းၵေႃႈ မၼ်းသုတ်းယူႇ။ ယႃႇပေပၢႆႈမၼ်းၼႃႇ။ ပေႃးတူၺ်းၵႂႃႇတူၺ်းမႃးၼၼ်ႉ ႁဵတ်ႇမၼ်းတႄႉတႄႉ မၼ်းမီးတီႈၸဵပ်းလႄႈတုၵ်ႉၶၼေႃႈ၊ မၼ်းမီးတီႈဢတ်ႉတၼႃႇ။ ၵွပ်ႈပိူဝ်ႈၼၼ်ၼႃႇ ဢတ်ႉတလႄႈ ဢၼတ်ႉတၼၼ်ႉ ၼင်ႇႁိုဝ်လႄႈ ဢတ်ႉတႁဝ်းမၼ်းတေဝဝ်တေဝၢင်း တေႃႇထိုင်ဢတ်ႉတမၼ်းတေတူၵ်းၼၼ်ႉ ဢၼ်ၼၼ်ႉမၼ်းပဵၼ်ပုၼ်ႈၽွၼ်း တီႈဢၼ်ႁဝ်းလူဝ်ႇႁဵတ်း၊ ပဵၼ်ပုၼ်ႈၽွၼ်းဢၼ်တႃႇႁဝ်းတေဝၢင်းလႆႈ။ ၸွင်ႇဝႃႈ တႃႇတေဝၢင်းဢတ်ႉတလႆႈၼၼ်ႉၼႆၵေႃႈ တေလႆႈဢဝ်ဢၼတ်ႉတၵွၼ်ႇ။ မၼ်းပဵၼ်တူဝ်သၢၼ်ၶတ်းၵၼ်ၼေႃႈ။ ဢတ်ႉတသမ်ႉဝႃႈ မီးႁူဝ် မီးၶႃ မီးမိုဝ်း မီးတူဝ် မီးၸႂ် မီးၸဵပ်း မီးပိူၼ်ႈ မီးႁဝ်း မီးၶဝ် မီးၵဝ်။ ဢတ်ႉတၼႆႉ ဢၼ်ၼႆႉပဵၼ်တူဝ်ဢတ်ႉတ ႁဵတ်းၵၢၼ်သဵင်ႈသဵင်ႈဢႃႈ။ မီးလုၵ်ႈ မီးလၢင်း မီးပီႈ မီးၼွင်ႉ မီးၸိူဝ်ႉ မီးၶိူဝ်း မီးဝၢၼ်ႈ မီးမိူင်း မီးဢုတ်ႉၸႃႇ ၶူဝ်းၶွင် ရတၼႃႇ ဢၼ်ၼႆႉပဵၼ်ဢတ်ႉတသဵင်ႈသဵင်ႈဢႃႈ။ ပေႃးမၼ်းၽုတ်းပေႃႇမႃး တူဝ်လႂ်တူဝ်လႂ်ၵေႃႈ ဢမ်ႇမီး တိၵ်းတိၵ်းၵူၺ်း။ ဢမ်ႇမီးႁူဝ် ဢမ်ႇမီးၶႃ ဢမ်ႇမီးမိုဝ်း ဢမ်ႇမီးတူဝ် ဢမ်ႇမီးၸႂ် ဢမ်ႇမီးၸဵပ်း ဢမ်ႇမီးပိူၼ်ႈ ဢမ်ႇမီးႁဝ်း ဢမ်ႇမီးၶဝ် ဢမ်ႇမီးၵဝ် ဢမ်ႇမီးလုၵ်ႈ ဢမ်ႇမီးလၢင်း ဢမ်ႇမီးဢုတ်ႉၸႃႇ ၶူဝ်းၶွင် ရတၼႃႇ ဢမ်ႇမီးပေႃႈမီးမႄႈ ဢမ်ႇမီးလုၵ်ႈမီးလၢၼ် ဢမ်ႇမီးဝၢၼ်ႈမီးမိူင်း ဢမ်ႇမီးငိုၼ်းမီးၶမ်း ဢမ်ႇမီးသင်မဵဝ်း။ ၵွပ်ႈပိူဝ်ႈဝႃႈ မၼ်းပဵၼ်ဢၼတ်ႉတၼႆႉ ဢၼ်တီႈဝႃႈမီးၼႆႉ မၼ်းဢမ်ႇမီး။ ႁဝ်းၵေႃႈဢမ်ႇမီးၼႂ်းမၼ်း မၼ်းၵေႃႈဢမ်ႇမီးၼႂ်းႁဝ်း။ ၵဝ်ၵေႃႈဢမ်ႇပဵၼ် ဢၼ်ၼႆႉၵေႃႈဢမ်ႇပဵၼ်ၵဝ် ဢၼ်ၼႆႉၵေႃႈဢမ်ႇၸႂ်ႈၵဝ်ပဵၼ် ဢၼ်ၼႆႉၵေႃႈဢမ်ႇမီးၵဝ် ဢၼ်ၼႆႉၵေႃႈၵဝ်ဢမ်ႇမီး။ ၵဝ်ဢမ်ႇမီးႁူဝ် မီးၶႃ မီးမိုဝ်း မီးတူဝ် မီးၸႂ် မီးၸဵပ်း၊ ဢမ်ႇမီးႁူဝ်ၵဝ် ဢမ်ႇမီးၶႃၵဝ် ဢမ်ႇမီးမိုဝ်းၵဝ် ဢမ်ႇမီးတူဝ်ၵဝ် ဢမ်ႇမီးၸႂ်ၵဝ် ဢမ်ႇမီးၸဵပ်းၵဝ်။ ၵဝ်ဢမ်ႇမီးၼႂ်းႁူဝ် ၵဝ်ဢမ်ႇမီးၼႂ်းၶႃ ၵဝ်ဢမ်ႇမီးၼႂ်းမိုဝ်း ၵဝ်ဢမ်ႇမီးၼႂ်းတူဝ် ၵဝ်ဢမ်ႇမီးၼႂ်းၸႂ်။ ၸႂ်ၼႆႉဢမ်ႇၸႂ်ႈၵဝ် ၸႂ်ၼႆႉ တူဝ်ၼႆႉဢမ်ႇၸႂ်ႈၵဝ် ၶႃၼႆႉဢမ်ႇၸႂ်ႈၵဝ် မိုဝ်းၼႆႉဢမ်ႇၸႂ်ႈၵဝ်။ ႁဵတ်းၸိူင်ႉၼႆတိၵ်းတိၵ်း ဢၼတ်ႉတဢၼ်ဝႃႈၼၼ်ႉ မၼ်းၸင်ႇတေမူတ်းလႆႈဢႃႈ။ ၵွပ်ႈပိူဝ်ႈၼၼ်ၼႆႉ ပေႃးဝႃႈမၼ်းမူတ်းၵႂႃႇၼၼ်ႉ တၢင်းသိူဝ်းသႃႇၸႂ်မၼ်းၼၼ်ႉ မၼ်းပျေႃႇမွၵ်ႈၵႃႈႁိုဝ်လႃႇ။ ၽြႃးပဵၼ်ၸဝ်ႈႁဝ်းတႅၵ်ႈၼိူင်း ဢဝ်မဵတ်ႉသၢႆး မဵတ်ႉလိၼ် ဢၼ်တီႈမၼ်းယူႇၼႂ်းလဵပ်ႉမိုဝ်းၽြႃးပဵၼ်ၸဝ်ႈၼႆႉ ၶီႈလဵပ်ႉမိုဝ်း တီႈဢၼ်ယူႇၼႂ်းၽႃႇမိုဝ်းၽြႃးပဵၼ်ၸဝ်ႈႁဝ်းၼႆႉ ၽႃႇမိုဝ်းတႄႉ မၼ်းလဵပ်ႉမိုဝ်းဢိတ်းဢွၼ်ႇဢိတ်းၼိုင်ႈၼႃႇ။ ယဝ်ႉၵေႃႈ လိၼ်ဢၼ်ၼႆႉ ယူႇၼႂ်းလူၵ်ႈလေႃးၵႃႉလူင်ၼႆႉ ဢၼ်လႂ်မၼ်းၼမ်ၼႆႉ ထၢမ်ၸဝ်ႈဢႃႇၼၼ်ႇတႃႇ။ ၵေႃႈလင်ဝႃႈ ၽႅၼ်ႇလိၼ်ၼႆႉၼမ်ၶႃႈဢေႃႈ။ လိၼ်တီႈဢၼ်ၶီႈ မီးတီႈလဵပ်ႉမိုဝ်းၸဝ်ႈႁဝ်းၼႆႉ မၼ်းၵေႇၼႃႇၶႃႈလူးၼႆဝႃႈ။ ပဵၼ်ၸိူင်ႉၼၼ်ၼႃႇ။ ပေႃးဝႃႈတူၵ်းပဵၼ်သေႃးတႃႇပၼ်ႇ ပေႃးဝႃႈ တတိတ်ႉထိ ဝိၸိၵိတ်ႉသႃႇ တူၵ်းၵႂႃႇယဝ်ႉၼႆၼႆႉ မၼ်းတေလႆႈၶၢမ်ႇမွၵ်ႈၶႃႈၼႆၼႆဝႃႈ။ တၢင်းတုၵ်ႉၶမၼ်းၼႃႇ ပေႃးဢမ်ႇပဵၼ်ၼၼ်ၼႆ ဢၼ်တၢင်းတႃႇတေၶၢမ်ႇတုၵ်ႉၶထႅင်ႈၼႆႉ ၼမ်လိူဝ်ၽႅၼ်ႇလိၼ်မိူင်းဝႃႈ။ ဢၼ်ႁဝ်းတေလႆႈၵိူတ်ႇ ၵိူတ်ႇတၢႆ တၢႆယဝ်ႉၵေႃႈ တုၵ်ႉၶ ပဵၼ်ဢၼ်ႁွင်ႉဢၼ်ႁႆႈ ၼမ်ႉႁူၼမ်ႉတႃ ပဵၼ်လိူတ်ႈ ၵွင်လုၵ်ႇၵွင်ၼိူဝ်ႉႁဝ်းၸိူဝ်းၼႆႉ မၼ်းတေၵွင်ၵႂႃႇ ပေႃးဢမ်ႇၸၢင်ႈဢၢၼ်ႇၼပ်ႉၶပ်ႉလႆႈ။ လိူတ်ႈၼႆႉ ၼမ်လိူဝ်သေၼမ်ႉပၢင်ႇလၢႆႇ၊ ၼမ်ႉႁူၼမ်ႉတႃ ဢၼ်ႁဝ်းလႆႈႁႆႈလႆႈႁွင်ႉၵေႃႈ ၼမ်လိူဝ်သေၼမ်ႉပၢင်ႇလၢႆႇ။ လုၵ်ႈဢၼ်ႁဝ်းလႆႈလူႉလႆႈတၢႆၵႂႃႇၼၼ်ႉ ၽႅၼ်ႇလိၼ်မိူင်းဢၼ်တီႈဝၢင်းလုၵ်ႈႁဝ်း တီႈဢၼ်မီးႁဝ်းၵိူတ်ႇႁဝ်းပဵၼ်ၼႆႉ ဢမ်ႇမီး၊ ဢဝ်ၶဵမ်ၸီႉၵႂႃႇတၢင်းလႂ်ၵေႃႈ ပဵၼ်တီႈဢၼ်ႁဝ်းယူႇမႃးသဵင်ႈသဵင်ႈ။ ႁဝ်းတေလႆႈၶၢမ်ႇဝေႇတၼႃႇၼႆႉ မွၵ်ႈၶႃႈၼၼ်ႉ တၢင်းတုၵ်ႉၶၼႆႉ။ ၵွပ်ႈပိူဝ်ႈၼၼ်လႄႈ ပေႃးႁဝ်းပွင်ႇၸႅင်ႈလႅင်းၸႂ် မွၵ်ႈၶႃႈၼႆႉၵူၺ်းၵေႃႈ ႁဝ်းပေႃးလူဝ်ႇၶတ်းၸႂ်လႄႈ ဢၼ်လမ်ႇလွင်ႈမၼ်းၼၼ်ႉ တႃႇတေၵွႆပႅတ်ႈၼႂ်းၵႃႇမေႃးၶတူဝ်ၼၼ်ႉၼႆၵေႃႈ ၼင်ႇႁိုဝ်လႄႈၸဵပ်းမၼ်းတေၵိူတ်ႇ၊ ၼင်ႇႁိုဝ်လႄႈတုၵ်ႉၶၵိူတ်ႇ၊ ၼင်ႇႁိုဝ်လႄႈမၼ်းတေႁၼ်ၵဝ်။ ဢၼ်ၼႆႉပဵၼ်ပိူင်လူင်မၼ်းဢွၼ်တၢင်း။ ပေႃးႁဝ်းမႃးၼင်ႈယဝ်ႉၼႆၸိုင် ပေႃးမၼ်းၸဵပ်းၵႅၼ်ႇတူင်ႉတွတ်ႇၼႄးသၢၼ်မႃးယဝ်ႉၼႆၵေႃႈ ဢၼ်ၸဵပ်းၵႅၼ်ႇတူင်ႉတွတ်ႇၼႄးသၢၼ်ၼႆႉ မၼ်းပဵၼ်ၽွၼ်းဢၵျူဝ်းမၼ်းၵူၺ်းၼႃႇ။ ႁဵတ်ႇႁၢၵ်ႈငဝ်ႈဢၵျွင်းမၼ်းတႄႉတႄႉၼႆႉၼႆႉ မၼ်းပဵၼ်သင်၊ ပဵၼ်ႁူဝ်ၵဝ် ၶႃၵဝ် မိုဝ်းၵဝ် တူဝ်ၵဝ် ၸႂ်ၵဝ် ၸဵပ်းၵဝ်။ ပေႃးမၼ်းႁၼ်ၸိူင်ႉၼၼ်ယဝ်ႉၼႆၵေႃႈ ပိူဝ်ႈၼႆႉမၼ်းႁၼ်ဢႃႈ။ ၵွပ်ႈပိူဝ်ႈၼၼ်ၼႆႉ ပေႃးမၼ်းၸဵပ်းၵိူတ်ႇယဝ်ႉ တုၵ်ႉၶၵိူတ်ႇယဝ်ႉၼႆၵေႃႈ လွင်ႈဢၼ်ၸႂ်ႁဝ်းၽုင်ႉၽုင်ႉပိဝ်ပိဝ်ၵႂႃႇ လွင်ႈပိူၼ်ႈ လွင်ႈၶဝ် လွင်ႈႁဝ်းၼႆႉၵေႃႈ ႁၢႆပႅတ်ႈဢႃႈ။ မၼ်းမႃးတီႈလွင်ႈၵဝ်ၵေႃႈ ၵမ်းၼႆႉ မႃးႁူဝ်ၵဝ် ၶႃၵဝ် မိုဝ်းၵဝ် တူဝ်ၵဝ်ၵေႃႈ ပေႃးမႃးႁူဝ်ၵဝ် ၶႃၵဝ် မိုဝ်းၵဝ် တူဝ်ၵဝ်ယဝ်ႉၵေႃႈ ဢဝ်ဢွၵ်ႇ မီးႁူဝ် မီးၶႃ မီးမိုဝ်း မီးတူဝ် မီးၵဝ်၊ မႃးတီႈၸႂ်ၵေႃႈ ဢမ်ႇမီးၸႂ်၊ မႃးတီႈၸဵပ်းၵေႃႈ ဢမ်ႇမီးၸဵပ်း။ ႁဵတ်းၸိူင်ႉၼႆတိၵ်းတိၵ်း။ ပေႃးဝႃႈႁဵတ်းၸိူင်ႉၼႆတိၵ်းတိၵ်း ပွႆႇၽႃႈဝၢင်းလႄႈ ၼင်ႇႁိုဝ်မၼ်းသမ်ႉတေၵိုၼ်း ၼင်ႇႁိုဝ်မၼ်းတေၸဵဝ်း။ မဵဝ်းဝႃႈၶမ်းတႄႉ မၼ်းဢမ်ႇၵူဝ်ၾႆး ဢၼ်ဝႃႈၼၼ်ႉၼႃႇ။ မၼ်းၶႂ်ႈသႅပ်ႇ ၶႂ်ႈမႆႈ ၶႂ်ႈႁွင်ႉ ၶႂ်ႈလိူတ်ႇ ၶႂ်ႈၵႅၼ်ႇၵႃႈႁိုဝ်ၵေႃႈ လူဝ်ႇႁူမ်ၸူမ်းႁႂ်ႈလႆႈႁပ်ႉတွၼ်ႈမၼ်း ယႃႇပေၼိုင် ယႃႇပေၶႃႈ ယႃႇပေပၢႆႈမၼ်း။ ပေႃးပၢႆႈမၼ်းၼေႃႈ မၼ်းၸႂ်ႈၶမ်းတႄႉယဝ်ႉ။ ပိူၼ်ႈႁွင်ႉဝႃႈ ၶမ်းတႄႉဢမ်ႇၵူဝ်ၾႆးၼၼ်ႉၼႃႇ။ ပေႃးမၼ်းတႄႉၼႆ မၼ်းဢမ်ႇၵူဝ်ၾႆးၼႆ မၼ်းၽဝ်ၵိုဝ်ႈၽဝ် မၼ်းၵေႃႈပဵၼ်ၶမ်းမူတ်းၼၼ်ႉၼႃႇ။ ဢူတ်းလႆႈ ယိူၼ်ႉလႆႈပဵၼ်သႅင်ၶမ်းၼႃႇ ယိူၼ်ႉလႆႈပဵၼ်လမ်းမႆႉၼၼ်ႉၼႃႇ။ မႆႉၼၼ်ႉ ၶႂ်ႈၵႅၼ်ႇၶႂ်ႈၶႅင်ၶိုၼ်ႈ ၶႂ်ႈမီးၵႃႈၶၼ်ၶိုၼ်ႈၵေႃႈယဝ်ႉ ပေႃးၺႃးၾႆးၵေႃႈ မၼ်းၵေႃႈပဵၼ်ထဝ်ႈၵႂႃႇသဵင်ႈသဵင်ႈဢႃႈ။ ၵွင်ႈမၢၵ်ႇႁိၼ်ယင်းပဵၼ်ဢႃႈ။ ၶမ်းၸႅတ်ႈဢၼ်ဝႃႈၼႆႉ ပေႃးၺႃးၾႆး မၼ်းဢမ်ႇၵူဝ်ၾႆးဢႃႈ မၼ်းၵေႃႈပဵၼ်ၶမ်းယူႇႁင်းမၼ်းၸိူင်ႉၼၼ်။ ႁဝ်းလူဝ်ႇႁဵတ်းၸိူင်ႉၼၼ်။ တႃႇတေၵွႆပႅတ်ႈၼႆႉ တူဝ်လဵဝ်ၵူၺ်းၼႃႇ။ ငဝ်ႈမၼ်းၼႆႉ ဢတ်ႉတတိတ်ႉထိ တူဝ်ၼႆႉၵူၺ်းၼႃႇ။ ဝိၸိၵိတ်ႉသႃႇၼႆႉ မၼ်းပဵၼ်တၢင်းလင်ၼေႃႈ။ လူဝ်ႇဢဝ်ဢတ်ႉတတိတ်ႉထိ ဢၼ်ႁဝ်းမီးလွင်ႈတၢင်းယုမ်ႇယုမ်ႇယမ်ယမ်ဝႃႈ ပဵၼ်ႁူဝ်ၵဝ် ၶႃၵဝ် မိုဝ်းၵဝ် တူဝ်ၵဝ် ပဵၼ်ၸႂ်ၵဝ် ၸဵပ်းၵဝ် ၸိူဝ်းၼႆႉ မၼ်းတေမႃးယဝ်ႉၵေႃႈ ႁဝ်းၵေႃႈမေႃပွႆႇ မေႃၽႃႈ မေႃဝၢင်း။ မၼ်းၸဵပ်းၵူၼ်ႈၶိုၼ်ႈ မွႆႈၵႅၼ်ႇမႃးတီႈလႂ်ၼႆၵေႃႈ ၸုၼ်ႉၽႃႈဝၢင်း ႁၼ်ယူႇ ႁူႉယူႇ ယွမ်းႁပ်ႉ ယဝ်ႉၵေႃႈ ဝၢင်းႁႂ်ႈလႆႈ။ ႁၼ်ယူႇ ႁူႉယူႇ ယွမ်းႁပ်ႉ ၵေႃႈ ဝၢင်းလႆႈ။ ႁၼ်ယူႇ ႁူႉယူႇ မီးယူႇ ႁပ်ႉဢဝ် ယဝ်ႉၵေႃႈ ဝၢင်းႁႂ်ႈလႆႈ။ ႁၼ်ယူႇ ႁူႉယူႇ မီးယူႇ သမ်ႉဢမ်ႇၸႂ်ႈၵဝ်။ ႁၼ်ၸဵပ်း ႁူႉၸဵပ်း ႁပ်ႉၸဵပ်း ၸဵပ်းၼႆႉ သမ်ႉဢမ်ႇၸႂ်ႈၵဝ်။ ႁူဝ်ၼႆႉ သမ်ႉဢမ်ႇၸႂ်ႈၵဝ်၊ ၶႃၼႆႉ သမ်ႉဢမ်ႇၸႂ်ႈၵဝ်၊ မိုဝ်းၼႆႉ သမ်ႉဢမ်ႇၸႂ်ႈၵဝ်၊ တူဝ်ၼႆႉ သမ်ႉဢမ်ႇၸႂ်ႈၵဝ်၊ ပဵၼ်ဢၼတ်ႉတ။ ဢၼ်ၼႆႉ ပွင်ႇဝႃႈ ဢၼတ်ႉတၼႆႉ ႁဝ်းတေလႆႈမႃးထွတ်ႇထွၼ်ဢွၵ်ႇ လွင်ႈဢၼ်တၢင်းႁဝ်းၶႂ်ႈၸပ်းၸႂ် ၸႂ်ၸပ်းၸႂ်ပဵၼ် ၶႂ်ႈမိူၼ်ၼင်ႇဢၼ်ႁဝ်း ယႃႇပေၶႂ်ႈ မိူၼ်ၼင်ႇဢၼ်သူးတွင်း မိူၼ်ၼင်ႇႁဝ်းဝႃႈမႃးမိူဝ်ႈၸဝ်ႉၼၼ်ႉၼႃႇ၊ ၶႂ်ႈပဵၼ်ၵူၼ်းလီၽီမျၢတ်ႈ ၶႂ်ႈလုၵ်ႈဝၢင်းငၢႆႈထွမ်ႇၵႂၢမ်း ၶႂ်ႈလႆႈၽူဝ် ၶႂ်ႈလႆႈမီးၽူဝ်မီးမေးထွမ်ႇၵႂၢမ်းဝၢင်းငၢႆႈ ၶႂ်ႈလႆႈယူႇၽွမ်ႉၵၼ်ႁူမ်ႈၵၼ် ၶႂ်ႈလႆႈယူႇၵိၼ် ယူႇမူၼ်ႈယူႇပျေႃႇ ယူႇၽွမ်ႉယူႇႁူမ်ႈၵၼ် ၵတ်းၵတ်းယဵၼ်ယဵၼ်ၵႂႃႇ ဢၼ်ၼၼ်ႉမၼ်းယဝ်ႉလႄႈၼႃႇ မၼ်းယင်းတိုၵ်ႉပဵၼ်ၸႂ်ၵိလေႇသႃႇ ယင်းၶႂ်ႈပျေႃႇၸွမ်းလူၵ်ႈလေႃးၵ ၼိပ်ႉပၢၼ်ႇၼႆႉ ၶႂ်ႈမိူဝ်းယူႇ ၵူၺ်းၵႃႈ တေဢဝ်လုၵ်ႈမိူဝ်းၸွမ်း တေဢဝ်လၢၼ်မိူဝ်းၸွမ်း တေဢဝ်ႁိူၼ်းမိူဝ်းၸွမ်း တေဢဝ်ၽူဝ်ဢဝ်မေးမိူဝ်းၸွမ်း တေဢဝ်ဢုတ်ႉၸႃႇၶူဝ်းၶွင်ငိုၼ်းၶမ်းမိူဝ်းၸွမ်း တေဢဝ်မႃႉ ဢဝ်ဝူဝ်း ဢဝ်ၵႂၢႆး ဢဝ်သူၼ် ဢဝ်ႁႆႈ ဢဝ်ၼႃး ဢဝ်မိူဝ်းၸွမ်းမိူဝ်းၼႆႉ ဢမ်ႇလႆႈၼင်ႇၵဝ်ႇဝႃႈ။ ပေႃးၸိူင်ႉၼၼ် တေလႆႈမိူဝ်းၵေႃႉလဵဝ် တေဢမ်ႇလႆႈဢဝ်သင်မိူဝ်းဝႃႈ မဵဝ်းၶွင်ၼၵ်းလူးၼေႃႈ။ ပိူၼ်ႈၶႂ်ႈမိူဝ်း ဢမ်ႇၶႂ်ႈမိူဝ်းတႄႉ ႁဝ်းဢမ်ႇႁူႉၼႃႇ။ ႁဝ်းတေႁွင်ႉပိူၼ်ႈယင်းယၢပ်ႇလူးၼႆႉ ပိူၼ်ႈတေမႃးၵေႃႈ ပေႃးၶႂ်ႈယၢပ်ႇဢၼ်ၼႃႇ။ ပေႃးဝႃႈ မႃးလႄႈ မႃးဢွၼ်ၵၼ်ၼင်ႈ တြႃးဢၼတ်ႉတလႄႈ ဢလူဝ်း ၵႃႈႁိုဝ် လၢႆၸူဝ်ႈမူင်းဢႃႈ 2 ၸူဝ်ႈမူင်းဢႃႈ ၶႂ်ႈ မၼ်းလွႆးလွႆးၵွၼ်ႇၵႃႈၼႆႉ မၼ်းပေႃးၶႂ်ႈၵူဝ်ပႅတ်ႈယဝ်ႉၼႃႇ။ ပေႃးႁဝ်းဝႃႈ 2 ၼႃႇရီႇၼႆႉ ၵူၺ်းၵႃႈၵေႃႈ ယႃႇပေဝႃႈၸိူင်ႉၼၼ်ၼႃႇ ပိူၼ်ႈပႆႇယၢမ်ႈႁူႉတိူဝ်ႉၵေႃႈ ဢမ်ႇပဵၼ်သင်။ ႁဝ်းယၢမ်ႈၼင်ႈမႃးၼိုင်ႈၵေႃႈ ပေႃးမၼ်းဢမ်ႇဢူတ်းဢမ်ႇယိူၼ်ႉလႆႈလႃးလႃးၵေႃႈ ယႃႇပေလုၵ်ႉတီႈၵဝ်ႇ။ ပေႃးဢမ်ႇဢူတ်းဢမ်ႇယိူၼ်ႉလႆႈ ႁဝ်းယၢမ်ႈၼင်ႈ 1 ၸူဝ်ႈမူင်းၵေႃႈ ႁဝ်းတေၼင်ႈ 2 ၸူဝ်ႈမူင်း ၶႂ်ႈယၢပ်ႇဢိူဝ်ႈၼေႃႈ။ ပေႃးမၼ်းပေႉဢူၵ်းပေႉၸႂ်ၵေႃႈ ၶႅၼ်းလီဢႃႈ။ ၶႂ်ႈၽိုၼ်ႉၵေႃႈၽိုၼ်ႉပၼ်ၼႆ ပွၵ်ႈၼိုင်ႈသွင်ပွၵ်ႈ။ ၵူၺ်းၵႃႈ ပေႃးတေႃႇၵႂႃႇ ယႃႇပေၽိုၼ်ႉၼႃႇ ဢမ်ႇၸႂ်ႈပၼ်ႁႅင်းၽိုၼ်ႉ။ ဢၼ်ႁဝ်းမႃးယူႇၵၼ် ပွၵ်ႈၶၢဝ်းၼႆႉတႄႉ မၼ်းဢမ်ႇလီၽိုၼ်ႉယဝ်ႉၼႃႇၼေႃႈ။ ၵူၺ်းၵႃႈ ဢၼ်ပိူၼ်ႈယင်းဢမ်ႇပႆႇယၢမ်ႈမႃးၼၼ်ႉၼႃႇ မၢင်ၵေႃႉၵေႃႈ ၼႆႉၶဝ်တေဝႃႈ တြႃးဢၼတ်ႉတၼႆႉ ၶဝ်ဢမ်ႇပၼ်ၽိုၼ်ႉၵမ်းလဵဝ်ဝႃႈ ၼိုင်ႈၵေႃႈဢမ်ႇပၼ်ၼိုင်ႈဝႃႈ မၼ်းဢမ်ႇၸႂ်ႈၸိူင်ႉၼၼ်ၼႃႇ။ မၼ်းၵေႃႈဢမ်ႇၸႂ်ႈ။ ၵူၺ်းၵႃႈ ယႃႇပေပူၼ်ႉတီႈဢၼ်ႁဝ်းမၢႆဝႆႉၼၼ်ႉၼႃႇ။ ပေႃးမၼ်းၸဵပ်းပူၼ်ႉၶိုၼ်ႈမႃးၵေႃႈ ဢမ်ႇဢူတ်းဢမ်ႇယိူၼ်ႉလႆႈလႃးလႃးၵေႃႈ ၽိုၼ်ႉၼႆ ပွၵ်ႈၼိုင်ႈ သွင်ပွၵ်ႈ သၢမ်ပွၵ်ႈ။ ပေႃးႁဝ်းယၢမ်ႈၽိုၼ်ႉမွၵ်ႈသၢမ်ပွၵ်ႈၼႆ ၶတ်းၸႂ်ၽိုၼ်ႉၼႆ သွင်ပွၵ်ႈ။ ပေႃးယၢမ်ႈၽိုၼ်ႉသွင်ပွၵ်ႈ ၶတ်းၸႂ်ႁႂ်ႈၽိုၼ်ႉၼႆ ပွၵ်ႈၼိုင်ႈ။ ပေႃးႁဝ်းယၢမ်ႈၽိုၼ်ႉပွၵ်ႈၼိုင်ႈၵေႃႈ ၶတ်းၸႂ်ယႃႇပေၽိုၼ်ႉ လူဝ်ႇႁဵတ်းၸိူင်ႉၼႆ လူဝ်ႇဝႃႈၸိူင်ႉၼၼ်ၼၼ်ႉၼႃႇ။ ပေႃးဢမ်ႇၸႂ်ႈၼႆ ၵေႃႈၼင်ႇ တီႈမႃးၼႆႉ ပိူၼ်ႈပေႃးၶႂ်ႈၵူဝ်ပႅတ်ႈယဝ်ႉၼႃႇ။ ပေႃးဝႃႈႁဝ်းဝႃႈဢဝ်ၸႂ်ဝႃႈၼႆ ပေႃးတဵမ်မူတ်း မၼ်းဢမ်ႇမီးတီႈယူႇဢႃႈ။ ၵွပ်ႈပိူဝ်ႈၼၼ်ၼႃႇ ၵေႃႈလႆႈယိၼ်းၸိုဝ်ႈ လႆႈႁူႉလၢႆးၼင်ႈႁဝ်း ပိူၼ်ႈပေႃးၶႂ်ႈၵူဝ်ၼႃႇ။ ၵွပ်ႈပိူဝ်ႈၵူၼ်းႁဝ်းၼႂ်းလေႃးၵလူင်ၼႆႉ မၼ်းၶႂ်ႈပျေႃႇ ၶႂ်ႈမူၼ်ႈ ၶႂ်ႈသိူဝ်းၼႃႇ။ မၢင်ပွၵ်ႈၵေႃႈယိူင်ႈပိူၼ်ႈ မၢင်ပွၵ်ႈၵေႃႈႁဵတ်းၸွမ်းၽိင်ႈထုင်းမၼ်းဢဝ်၊ မၢင်ပွၵ်ႈဢမ်ႇၸၢင်ႈႁဵတ်းၸိူင်ႉတႆးၵေႃႉႁွင်ႉ တိၵ်းတိၵ်းၵႃႈၵႃႈလႆႈမႃး ၸိူင်ႉၼႆၵေႃႈၸၢင်ႈမီးၼႃႇ။ မႃးလူၺ်ႈဝႃႈလူၺ်ႈ ၵမ်ႈၼမ်တႄႉ ႁဝ်းမႃးတီႈၼႆႈတႄႉ ၵမ်ႈၼမ်တႄႉ မႃးၸွမ်းၸႂ်တႄႉတႄႉဢႃႈ။ ပေႃးဢမ်ႇမႃးၸွမ်းၸႂ်ၵေႃႈ ၵၢၼ်ႉၵၼ်ယဝ်ႉၼေႃႈ၊ 3 ဝၼ်း 4 ဝၼ်းၼႆႉ လႅၼ်ႈပွၵ်ႈၵၼ်ယဝ်ႉ။ ၸင်ႇဝႃႈၼႃႇ ပေႃးၸမ်ဝဵင်းၼႆႉ တေပွၵ်ႈယူႇယဝ်ႉ၊ ဢၼ်ၼႆႉမၼ်းၵႆဝဵင်းၼေႃႈ။ ႁွတ်ႈထိုင်မႃးဝၼ်းထူၼ်ႈၵဝ်ႈၼႆႉ မၼ်းဢမ်ႇၵႃႈယဝ်ႉၼႃႇ၊ မၼ်းၵေႃႈၸၢမ်းမႃးလွႆးလွႆးဢႃႈ၊ ထႅင်ႈဝၼ်းသွင်ဝၼ်းၵေႃႈယဝ်ႉၼႃႇ။ ပၢင်တြႃးႁဝ်းၵေႃႈ တေလႆႈပွၵ်ႈၵႂႃႇႁေႃၽႂ်ႁိူၼ်းမၼ်းၼၼ်ႉၼႃႇ။ ဢဝ်တေႃႇသူႈၵပ်းဢတ်ႉတၼႆႉၵေႃႈ ဢမ်ႇငၢႆႈငၢႆႈဢႃႈ၊ ႁွတ်ႈမႃးထိုင် 8 ဝၼ်း 9 ဝၼ်းၼေႃႈလူး။ ၼင်ႇႁဝ်းပေႃးတေပွင်ႇၸႅင်ႈလႅင်းသႂ် ဢၼတ်ႉတဢၼ်ဝႃႈၼႆႉ မၼ်းပဵၼ်ၸိူင်ႉၼႆၵႃႈ ႁဝ်းၶႂ်ႈဝႃႈတႄႉ ဢမ်ႇဢဝ်သင်ဢႃႈ၊ ယႃႇပေၶႂ်ႈလႆႈသင်။ ဢၼ်ႁဝ်းႁဵတ်းယူႇမိူဝ်ႈလဵဝ်ၼႆႉ ယႃႇပေသူးတွင်း ၶႂ်ႈလႆႈပဵၼ်မဵဝ်းၼၼ်ႉမဵဝ်းၼႆႉ ၶႂ်ႈမိူၼ်ဢူၵ်းမိူၼ်ၸႂ် ယႃႇပေၶႂ်ႈလႆႈ ႁဵတ်းၵၢၼ်မၼ်းတိၵ်းတိၵ်း။ ဢၵျွင်းသုၶ ဢၼ်ဝႃႈၼႆႉ ႁဵတ်းၵႂႃႇတိၵ်းတိၵ်း၊ သဵၼ်ႈတၢင်းၼိပ်ႉပၢၼ်ႇၼႆႉ ႁဵတ်းၵႂႃႇတိၵ်းတိၵ်း။ ပေႃးႁဝ်းဢမ်ႇတီႇဢမ်ႇထၢင်ႇ ႁဝ်းဢမ်ႇသိုပ်ႇၼႆ မၼ်းဢမ်ႇပိုတ်ႇလႆႈ ၽၵ်းတူၼိပ်ႉပၢၼ်ႇၼႆႉ။ ဢပႄႇသီႇၽုမ်ႇမိၼႆႉ ပေႃးႁဝ်းဢမ်ႇပိၵ်ႉၵေႃႈ သမ်ႉဢမ်ႇပဵၼ်လႆႈၼင်ႇၵဝ်ႇ။ ပေႃးဝႃႈႁဝ်းပိုတ်ႇ မၼ်းၵေႃႈပိၵ်ႉၵႂႃႇႁင်းမၼ်းၼႃႇ။ ပေႃးႁဝ်းလိူၼ်ၼႃႈၼႆၵေႃႈ မၼ်းမိူၼ်လိူၼ်ၶိုၼ်ႈၼႃႇ။ ပေႃးႁဝ်းၵႂႃႇၼႃႈတိၵ်းတိၵ်း ဢမ်ႇထွႆလင်ၼႆၵေႃႈ ၶိုၼ်ႈ 1 ၶမ်း 2 ၶမ်း 3 ၶမ်း 4 ၶမ်း 5 ၶမ်း ပေႃးၶိုၼ်ႈၵႂႃႇထိုင်လိူၼ်မူၼ်းၼႃႇ။ ပေႃးမၼ်းၶိုၼ်ႈၼၼ်ႉ ဢၼ်မၼ်းလပ်းသိင်ႇၼၼ်ႉၼႆၵေႃႈ မၼ်းၵေႃႈလႅင်းမႃး။ ယႃႇပေမိူၼ်လိူၼ်လွင်ႈဢႃႈ။ ပေႃးလိူၼ်လွင်ႈဢႃႈ ၵွႆးယူႇၵွႆးလွင်ႈ ၵွႆးယူႇၵွႆးလွင်ႈ တိၵ်းတိၵ်းတႄႉ ဢမ်ႇၶိုၵ်ႉဢႃႈၼႃႇ။ ၵွႆးယူႇၵွႆးၵၢၼ်ႉယူႇတိၵ်းတိၵ်း ၵွႆးယူႇၵွႆးသေႃႉတိၵ်းတိၵ်းတႄႉ ဢမ်ႇၶိုၵ်ႉဢႃႈ။ ႁဝ်းယၢမ်ႈၽိုၼ်ႉ 1 ႁႆႇ 2 ႁႆႇ 3 ႁႆႇ 4 ႁႆႇ 5 ႁႆႇ ၵႂႃႇႁႂ်ႈမႃးဢၢၼ်ႇ ပေႃးဢမ်ႇလႆႈတႄႉ ဢၼ်ၼၼ်ႉမိူၼ်လိူၼ်လွင်ႈၼၼ်ႉ။ ၵမ်းလိုၼ်းသုတ်းမႃးၵေႃႈ လပ်းပႅတ်ႈလၢႆလၢႆ ထွႆလင်ၶိုၼ်းဢႃႈ။ ဢပႄႇသီႇၽုမ်ႇမိၼႆႉ ပိုတ်ႇဝႆႉယူႇ 24 ၸူဝ်ႈမူင်းဢႃႈ။ ပေႃးမႃးႁဵတ်းၵၢၼ်တြႃးၼႆႉ ႁဝ်းတူဝ်းတွၼ်းလွင်ႈတူဝ်လွင်ႈၸႂ် ၵၢၼ်ၼင်ႈၵၢၼ်ၸၢင်ႈတိုဝ်းၵမ် ၵၢၼ်ဝႆႉဝၢင်းၸႂ် ႁဝ်းၵေႃႈႁူႉၸၵ်းမၼ်းၼႃႇ။ ၵၢၼ်ဢၼ်ႁဝ်းဢမ်ႇၶႂ်ႈၵႆႉၽိုၼ်ႉၵေႃႈ ဢမ်ႇၽိုၼ်ႉမႃး၊ ဢၼ်ႁဝ်းယၢမ်ႈၽိုၼ်ႉၵေႃႈ ႁဝ်းဢမ်ႇၽိုၼ်ႉ၊ ဢၼ်ႁဝ်းယၢမ်ႈၽိုၼ်ႉလၢႆလၢႆပွၵ်ႈၵေႃႈ ႁဝ်းၵေႃႈၽိုၼ်ႉမႃးၵႄႇၼႆၵေႃႈ မိူၼ်ၼင်ႇပဵၼ်လိူၼ်မူၼ်းလိူၼ်ၶိုၼ်ႈၼေႃႈ။ မၼ်းၶိုၼ်ႈယူႇ ဝၼ်းၼိုင်ႈ 2 ဝၼ်း 3 ဝၼ်း 4 ဝၼ်းၼႃႇ တေႃႇထိုင်ပေႃးလိူၼ်မူၼ်းၼေႃႈ။ ဢၼ်လိူၼ်တီႈမၼ်းလပ်းၵေႃႈ မၼ်းၵေႃႈလႅင်းမႃး။ ဢမ်ႇၸႂ်ႈဝႃႈ လိူၼ်လႅင်းမၼ်းတေလပ်းပႅတ်ႈ မိူၼ်လိူၼ်လွင်ႈတႄႉ ဢမ်ႇပေႃးၶႅမ်ႉ။ လႄႈၵေႃႈ ပိူဝ်ႈၼၼ်ၼႆၵေႃႈ မိူၼ်ၵၼ်ၼင်ႇၵဝ်ႇ ဢၼ်ႁဝ်းမႃးၸၢင်ႈတိုဝ်းၵမ်တြႃးၼႆႉၵေႃႈ ၶိုဝ်းႁဝ်းပေႃးပွင်ႇၸႅင်ႈလႅင်းၸႂ် ဢၼတ်ႉတ ဢၼ်ဝႃႈၼၼ်ႉ မၼ်းတေလႆႈဢဝ်ဢွၵ်ႇသဵင်ႈသဵင်ႈ။ ယႃႇပေၸႂ်တိတ်း ယႃႇပေၶႂ်ႈၵေႃႉၼၼ်ႉၵေႃႉၼႃႈ မိူၼ်ဢူၵ်းမိူၼ်ၸႂ်ႁဝ်း။ ၵွပ်ႈၼၼ် မၢင်ပွၵ်ႈ တူဝ်ႁဝ်းၸႂ်ႁဝ်း ယင်းဢမ်ႇမိူၼ်ၸႂ်ႁဝ်းၼႃႇ၊ ႁဝ်းတေႁႂ်ႈပိူၼ်ႈမိူၼ်ၸႂ်ႁဝ်းၼႆႉ မၼ်းဢမ်ႇပဵၼ်လႆႈ။ ႁဵတ်းႁႂ်ႈလီတီႈသုတ်းဢႃႈ ၼႂ်းၸူဝ်ႈဢၼ်ႁဝ်းၵိူတ်ႇမႃးၼႆႉ။ ၵၢၼ်သုၼ်ႇတူဝ်ၵေႃႈ ႁဵတ်းႁႂ်ႈတဵမ်တဵမ်ထူၼ်ႈထူၼ်ႈ။ ၵၢၼ်ဢၼ်ႁဝ်းတႃႇတေလဵင်ႉလူလုမ်းလႃး ပုၼ်ႈၽွၼ်းဢၼ်ႁဝ်းမီးၼႆႉၵေႃႈ ႁဝ်းၵေႃႈဢမ်ႇၸၢင်ႈဝၢင်းလႆႈၼႃႇ။ ၵေႃႈၵႃႈတေလႆႈတူၺ်း ၸပ်းမဵဝ်းၸပ်းပိူင်မၼ်းၵႂႃႇ၊ ယႃႇပေတူၺ်းလူၼ်ႉတူၺ်းလူၺ်ႈ၊ ယႃႇပေဢဝ်ဝႃႇလိူဝ်ဝႃႇလိူဝ်ႁႅင်း၊ ယႃႇပေၸႂ်ႉလိူဝ်ဝႃႇလိူဝ်ႁႅင်း၊ ယႃႇပေၵိၼ်လိူဝ်ဝႃႇလိူဝ်ႁႅင်း၊ ယႃႇပေယူႇလိူဝ်ဝႃႇလိူဝ်ႁႅင်း။ လူဝ်ႇမေႃယူႇမေႃသဝ်း လူဝ်ႇမေႃၵိၼ်မေႃသဝ်း။ ပေႃးမေႃၵိၼ်မေႃသဝ်း မေႃယူႇမေႃသဝ်းၼႆၵေႃႈ မၼ်းဢမ်ႇႁိူဝ်ႉ မၼ်းဢမ်ႇတုၵ်ႉၶ။ ပေႃးယူႇပေႃးၵိၼ်ၵေႃႈ ႁဝ်းဢမ်ႇပေႃးမီးၼီႈမီးသိၼ် ထုၵ်ႇၼီႈထုၵ်ႇၶွတ်ႇ ပိူၼ်ႈၵေႃႈပျေႃႇဢႃႈ။ ပေႃးဝႃႈ မၢၵ်ႈမီးလီပဵၼ်ယူႇ မီးၼႃႈမီးတႃ မီးဢူဝ်းၸႃႇၶူဝ်းၶွင်ငိုၼ်းၶမ်း သမ်ႉပဵၼ်ၵၢၼ်ၼီႈမူတ်းမူတ်းၵေႃႈ မၼ်းဢမ်ႇပျေႃႇ။ လိူၼ်ၼိုင်ႈလိူၼ်ၼိုင်ႈမႃး ႁဝ်းပေႃးလူဝ်ႇၸႂ်ႉၼီႈယဝ်ႉၼႃႇ ၸိူင်ႉၼၼ်တုၵ်ႉၶ၊ ဢိတ်းၼိုင်ႈၵေႃႈတုၵ်ႉၶ၊ ၼမ်ၼမ်ၵေႃႈၶႅၼ်းတုၵ်ႉၶ။ ၵွပ်ႈပိူဝ်ႈၼၼ် ပေႃးႁဝ်းမေႃယူႇမေႃသဝ်း ပေႃးႁဝ်းမေႃဝၢင်းၽႅၼ်ၸီးဝိတ်း မေႃဝၢင်းလွင်ႈယူႇလွင်ႈသဝ်းႁဝ်းၵႂႃႇ ဢမ်ႇဝႃႈလေႃးၵၵေႃႈၵတ်းယဵၼ် လေႃးၵုတ်ႉတရႃႇၵေႃႈ ႁဝ်းၵေႃႈၵႆႉလႆႈႁဵတ်းယူႇသေႇသေႇၼႆၵေႃႈ မၼ်းၵေႃႈမေႃယူႇမေႃသဝ်း ပေႃးယူႇပေႃးၵိၼ် ႁွင်ႉယူႇပေႃးပဵင်းၵႂႃႇ။ ႁူႉတူဝ်ႁူႉၸႂ်ၸဝ်ႈၵဝ်ႇ ဢမ်ႇယူႇလူၼ်ႉယူႇလိူဝ် တီႈဢၼ်လွင်ႈႁဵတ်းလွင်ႈႁႃၸဝ်ႈၵဝ်ႇ တႄႉဝႃႈ ႁႃမႃးပၢင်ႇ ႁဝ်းၶႂ်ႈၸၢႆႇပဵၼ်ႁဵင် ၼၼ်ႉတႄႉ ဢမ်ႇၶိုၵ်ႉဢႃႈ။ ႁႃမႃးၵေႃႈ ဢမ်ႇၸၢႆႇၶႃႈ ၼၼ်ႉၵေႃႈ ဢမ်ႇၶိုၵ်ႉဢႃႈ။ ႁႃမႃးၵေႃႈ လူဝ်ႇၵဵပ်း လူဝ်ႇသိမ်း လူဝ်ႇႁွမ် လူဝ်ႇဝႆႉဢလၢင်းၽွင်ႈ လူဝ်ႇဝႆႉမိူဝ်ႈဢၼ်ႁဝ်းဢမ်ႇယူႇလီၽွင်ႈ။ တႃႇဢၼ်ၸႂ်ႉၸၢႆႇယူႇၵူႈဝၼ်းဝၼ်း တႄႉၵေႃႈ လူဝ်ႇပႅၵ်ႇၽႄဝႆႉ လၢႆၸိူဝ်ႉလၢႆလွင်ႈၼင်ႇၵဝ်ႇ။ ငိုၼ်းဢၼ်ႁဝ်းႁႃမႃး ဢူၵ်းၸႃႇၶူဝ်းၶွင်ႁဝ်း ငိုၼ်းၶမ်းႁႃမႃးၼႆႉၵေႃႈ ၵႃႈမီးၵႃႈၶွၵ်ႈ ၸႂ်ႉမူတ်းမူတ်းၵေႃႈ တုၵ်ႉၶ။ ပေႃးဢမ်ႇမီးမႃးၼႆ ႁမ်ႉႁႃယွၼ်းၵေႃႉၼႆႉ ႁႃယွၼ်းၵေႃႉၼၼ်ႉ ႁႃယိမ်ၵေႃႉၼႆႉ ႁႃယိမ်ၵေႃႉၼၼ်ႉ ႁမ်ႉတုၵ်ႉၶတင်းၼၼ်ႉၼႃႇ။ တီႈမၼ်းမီး ၵၢၼ်လေႃးၵၵေႃႈ ပေႃးၵတ်းယဵၼ်ၵႂႃႇ။ ၵၢၼ်လေႃးၵုတ်ႉတရႃႇၼၼ်ႉၵေႃႈ မိူၼ်ၼၼ်ၼင်ႇၵဝ်ႇ။ ဢၼ်ႁဝ်းႁဵတ်းၵၢၼ်တြႃးၼႆႉၵေႃႈ ႁဝ်းယႃႇပေထုၵ်ႇၼီႈၼင်ႇၵဝ်ႇၼႃႇ။ ၵေႃႈႁဵတ်းၵႂႃႇပုင်ႇမၢၼ်ႇၶွင်ႁဝ်း။ ႁဝ်းမီးႁႅင်းဝႃႈ ႁဵတ်းၸိူဝ်ႉဝၼ်းလႂ်သီႇပွၵ်ႈ ႁဝ်းပဵၼ်လႆႈၵေႃႈ ႁဵတ်းၵႂႃႇမၢၼ်ႇမၢၼ်ႇ။ သင်ၶႂ်ႈလႆႈၼမ်ႉမျၢတ်ႈၼမ်ႉတူဝ်း ႁဝ်းၵေႃႈတူဝ်းတွၼ်းၵႂႃႇထႅင်ႈ ၵေႃႈပဵၼ်ၼမ်ႉမျၢတ်ႈ မၼ်းၵေႃႈၵဵပ်းသိမ်းႁွမ်ဝႆႉပၼ်ႁဝ်း။ ဢမ်ႇၸႂ်ႈဝႃႈမႃး လူဝ်ႇယိမ်ပိူၼ်ႈယူႇတိၵ်းတိၵ်းဢႃႈ တူဝ်ၸဝ်ႈၵဝ်ႇဢမ်ႇႁဵတ်းလႆႈၼႆၵေႃႈ သမ်ႉယိမ်ၵေႃႉၼႆႉၽွင်ႈ ယိမ်ၵေႃႉၼၼ်ႉၽွင်ႈ။ ပေႃးထုၵ်ႇၼီႈပိူၼ်ႈတဵမ်ပိၵ်ႉယဝ်ႉၼႃႇ သမ်ႉတေၶိုၼ်းလႆႈမႃးသၢႆၶိုၼ်းၼႃႇ။ ယႃႇပေမၼ်းပဵၼ်ၸိူင်ႉၼၼ် မၼ်းဢမ်ႇၵတ်းယဵၼ်လႆႈ။ ၵွပ်ႈပိူဝ်ႈၼၼ် တူဝ်ႁဝ်းၸႂ်ႁဝ်း ႁဝ်းၵေႃႈတေလႆႈမႃးၽိုၵ်းဝႆႉ တေလႆႈမေႃယိူၼ်ႉ တေလႆႈမေႃတူၺ်းလႄႈ ၵွပ်ႈပိူဝ်ႈတူဝ်ၽႂ်လႄႈၸႂ်မၼ်းၼႃႇၼေႃႈ မၼ်းဢမ်ႇၸၢင်ႈၸွႆႈၵၼ်လႆႈလူး ဢၼ်ၸဵပ်း ဢၼ်ၵူၼ်ႉ ဢၼ်ၶိုၼ်ႈၼႆႉ ဢမ်ႇၸၢင်ႈပၼ်ၵၼ်လႆႈ ဢမ်ႇၸၢင်ႈယွၼ်းၵၼ်လႆႈ သိုဝ်ႉၵေႃႈဢမ်ႇလႆႈ ၶၢႆၵေႃႈဢမ်ႇၸၢင်ႈႁဵတ်းသိုဝ်ႉၶၢႆပၼ်ၵၼ်။ မၼ်းဢမ်ႇၸႂ်ႈမဵဝ်းလူဝ်ႇပၼ်ၵၼ်ၼႃႇ ၽႂ်ႁဵတ်းၵေႃႈမၼ်းလႆႈ ၽႂ်ၶၢႆၵေႃႈမၼ်းၺႃး ၽႂ်ၵိၼ်ၵေႃႈမၼ်းဢိမ်ႇ ၵေႃႉၼိုင်ႈၵိၼ်ၵေႃႉၼိုင်ႈဢိမ်ႇ မၼ်းဢမ်ႇၸႂ်ႈထုင်းၸၢမ်ႇမၼ်း ၸႂ်ႈမဵဝ်းမၼ်း ၵေႃႉလႂ်ႁဵတ်းၵေႃႈ ၵေႃႉၼၼ်ႉၵေႃႈထူပ်းၵူၺ်းၼင်ႇၵဝ်ႇ။ ဢၼ်တီႈႁဝ်းမႃးၽိုၵ်းတူဝ်ၽိုၵ်းၸႂ်ၼႆႉ ပုၼ်ႈတႃႇတူဝ်ႁဝ်းၼၼ်ႉၼႃႇ ပိူၼ်ႈႁွင်ႉဝႃႈ ဢတ်ႉတႁိတ ပုၼ်ႈတႃႇတူဝ်ၸႂ်ၸဝ်ႈၵဝ်ႇ။ ပေႃးႁဝ်းၵတ်းယဵၼ်ယဝ်ႉၼႆၼႆႉ ၵူႈၸိူဝ်ႉၵူႈလွင်ႈ ဢၼ်ႁိမ်းႁွမ်းႁဝ်းၵေႃႈ ၵတ်းယဵၼ်ၸွမ်းမူတ်းမူတ်း၊ တႄႇဝႃႈ ႁဝ်းၵတ်းယဵၼ်ဢၼ်လဵဝ်။ ဢၼ်ႁဝ်းယၢမ်ႈမႆႈယၢမ်ႈႁွၼ်ႉ ဢၼ်ႁဝ်းယၢမ်ႈတေႃးသယႂ်ႇ လေႃးၽၼမ် ၵွပ်ႈပိူဝ်ႈလွင်ႈတၢင်းလေႃးၽ တေႃးသ မႃႇၼႁဝ်းယႂ်ႇလႄႈ ၵူၼ်းႁိမ်းႁွမ်းပေႃးယူႇယၢပ်ႇယွၼ်ႉႁဝ်း မႆႈၸႂ်ယွၼ်ႉႁဝ်း ၶီယွၼ်ႉႁဝ်း မႆႈယွၼ်ႉႁဝ်း လိူတ်ႇယွၼ်ႉႁဝ်း။ ၵမ်းၼႆႉ ႁဝ်းသမ်ႉၶိုၼ်းမႃးပိၼ်ႇတူဝ်ပိၼ်ႇၸႂ်ႁဝ်းၶိုၼ်း ဢမ်ႇမီးလေႃးၽ ဢမ်ႇမီးတေႃးသ ဢမ်ႇမီးမေႃးႁ မႃႇၼ ယွမ်းလူင်း ၽႄႈလူင်းၼႆၵေႃႈ ၵူၼ်းႁိမ်းႁွမ်းႁဝ်းၵေႃႈၵတ်းယဵၼ် တူဝ်ႁဝ်းၵေႃႈၵတ်းယဵၼ်။ ႁဝ်းၵေႃႈဢမ်ႇၼိပ်ႉၸၢၵ်ႈပိူၼ်ႈ ပိူၼ်ႈၵေႃႈဢမ်ႇၼိပ်ႉၸၢၵ်ႈႁဝ်း တူဝ်ႁဝ်းၵေႃႈသမ်ႉဢမ်ႇၼိပ်ႉၸၢၵ်ႈႁဝ်းထႅင်ႈၼႆ မၼ်းၵတ်းယဵၼ် ဢၼ်ၼိုင်ႈယဝ်ႉ ၸပ်းဢၼ်ၼိုင်ႈ။ ဢၵျွင်းမၼ်းလီၵေႃႈ ဢၵျူဝ်းမၼ်းတိုၼ်းလီ၊ ႁဵတ်ႇမၼ်းလီၵေႃႈ ၽွၼ်းဢၵျူဝ်းမၼ်းၵေႃႈ တိုၼ်းလီလီတၢမ်းမႃးၵမ်းလဵဝ်။ ၵွပ်ႈပိူဝ်ႈၼၼ်လႄႈ ဢၼ်ႁဝ်းႁဵတ်းယူႇၼႆႉ မၼ်းသုမ်းၼၼ်ႉၼႃႇ၊ ယႃႇပေၵူဝ်ဝႃႈမၼ်းသုမ်း၊ ယႃႇပေထုၵ်ႇဝႃႈမၼ်းတဵၵ်းတဵင် ဢမ်ႇၸႂ်ႈ။ မၼ်းမီးပၵ်းပိူင်ဝႆႉၸိူင်ႉၼၼ်ၼႆလႄႈ ႁဝ်းၵေႃႈလႆႈၸွမ်းပၵ်းပိူင် တီႈဢၼ်ႁဝ်းႁဵတ်းဝႆႉၼၼ်ႉ။ ႁဝ်းလူဝ်ႇလႆႈၸွမ်းပၵ်းပိူင် တီႈဢၼ်ႁဝ်းၶဵၼ်ဝႆႉ ႁဵတ်းဝႆႉၼၼ်ႉၼႃႇ။ ပေႃးႁဝ်းဢမ်ႇၸွမ်းၼႆၵေႃႈ ႁဝ်းယႃႉပၵ်းပိူင်ဢဝ် မၼ်းၽိတ်းလၢႆးမၼ်းမူတ်းဢႃႈ ပေႃးဢမ်ႇၸွမ်းပၵ်းပိူင်ၵေႃႈ။ ၵွပ်ႈပိူဝ်ႈၼၼ်ၼႆလႄႈ ၼိုင်ႈ မၼ်းၽုတ်းမႃးတီႈတူဝ်ၼႆၵေႃႈ ဢမ်ႇၸႂ်ႈတူဝ်ၵဝ် ဢၼတ်ႉတ။ ၽုတ်းမႃးတီႈၸႂ်ၵေႃႈ ဢမ်ႇၸႂ်ႈၸႂ်ၵဝ် ဢၼတ်ႉတ။ ၽုတ်းမႃးတီႈၸဵပ်းၵေႃႈ ၸဵပ်းၼႆၵေႃႈ ဢမ်ႇၸႂ်ႈၵဝ် ဢၼတ်ႉတ။ ႁႃလွင်ႈတၢင်းၽိတ်းပိူၼ်ႈၼႆၵေႃႈ ၽိတ်းၼႆႉ ဢမ်ႇၸႂ်ႈၽိတ်းပိူၼ်ႈ ၽိတ်းၵဝ်ၵူၺ်း ဢၼတ်ႉတ။ ပိူၼ်ႈဢမ်ႇမီး ႁဝ်းဢမ်ႇမီး ၶဝ်ၼၼ်ႉၵေႃႈဢမ်ႇမီး ၵဝ်ၼႆႉၵေႃႈ မၼ်းဢမ်ႇမီး ဢၼတ်ႉတ။ ဢၼ်ၼႆႉၵေႃႈ ထမ်းမီးၼႆၵေႃႈ ႁဝ်းပေႃးႁၼ် ထမ်းၸႂ်ႈၼႆၵေႃႈ ႁဝ်းပေႃးႁူႉ ထမ်းမီးႁၼ် ႁၼ်တုၵ်ႉၶ ထမ်းၸႂ်ႈႁူႉဝႃႈ တုၵ်ႉၶပဵၼ်ဢၼတ်ႉတ။ ထမ်းမီးႁၼ် ႁၼ်ၸဵပ်း ထမ်းၸႂ်ႈႁူႉဝႃႈ ၸဵပ်းၼႆႉပဵၼ်ဢၼတ်ႉတ။ ထမ်းမီးႁၼ်ဝႃႈ ဢမ်ႇၸႂ်ႈႁူဝ်ၵဝ် ဢမ်ႇၸႂ်ႈၶႃၵဝ် ဢမ်ႇၸႂ်ႈမိုဝ်းၵဝ် ဢမ်ႇၸႂ်ႈတူဝ်ၵဝ် ဢမ်ႇၸႂ်ႈၸႂ်ၵဝ် ဢမ်ႇၸႂ်ႈၸဵပ်းၵဝ် ထမ်းၸႂ်ႈႁူႉဝႃႈ မၼ်းပဵၼ်ဢၼတ်ႉတ။ ထမ်းမီးႁၼ် ႁၼ်ၸဵပ်း ၵႅၼ်ႇတူင်ႉ တွၼ်ႇၼႄး သၢၼ်ႇ သၼ်ႇဝႆ ၶူမ်တႆႇမႆႈ ၵတ်းဢွၼ်ႇၶႅင် ၸူႉတုမ် ၸပ်းယၢႆႈ ၸိုင်ယႃႇပဵၼ်လူႉ။ ထမ်းၸႂ်ႈႁူႉ ႁူႉဢၼ်ၸဵပ်း ၵႅၼ်ႇတူင်ႉ တွၼ်ႇၼႄး သၢၼ်ႇ သၼ်ႇဝႆ ၶူမ်တႆႇမႆႈ ၵတ်းဢွၼ်ႇၶႅင် ၸူႉတုမ် ၸပ်းယၢႆႈ ၸိုင်ယႃႇပဵၼ်လူႉၼႆႉ ပဵၼ်ဢၼတ်ႉတ။ ဢၼ်ၼႆႉၵေႃႈ ႁဝ်းဝူၼ်ႉယၢဝ်းယၢဝ်း ႁဝ်းယၢမ်ႈႁိုင်ႁိုင် ယႃႇပေဝႃႈၽႆးပူၼ်ႉ ယႃႇပေဝႃႈထိူင်းပူၼ်ႉ တီႈဢၼ်ႁဝ်းႁၼ် တီႈဢၼ်ႁဝ်းဝူၼ်ႉ ဢၼ်ႁဝ်းဝူၼ်ႉႁဝ်းႁၼ်ၼၼ်ႉ ႁိုင်ပေႃးၽဵင်ႇပဵင်းၵၼ်ၵႂႃႇ။ ဝူၼ်ႉတေႃႇထိုင်ၸဵပ်းၼၼ်ႉပေႃးသုတ်း ဝူၼ်ႉတေႃႇထိုင်တုၵ်ႉၶၼၼ်ႉပေႃးသုတ်း တတ်းတေႃႇထိုင်ဢတ်ႉတၼၼ်ႉပေႃးတူၵ်းပုတ်းၶၢတ်ႇၵႂႃႇ။ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁႂ်ႈႁဝ်းပေႃးမေႃဝူၼ်ႉဝၢင်း တႅပ်းတတ်းပဵၼ်ဢၼတ်ႉတသၽေႃးလႆႈ။